สรณัง คัจฉามิ ขณะนี้เวลา ตี 4 กับ 5 นาที รายการต่อไปเป็นธรรมะภาคภาษาไตใหญ่ ดำเนินรายการโดยตุ๊ลุงโอ วัดเชตวัน อำเภอดอยหล่อ จังหวัดเชียงใหม่ ตอนนี้สัญญาณตุ๊ลุงมาแล้ว นิมนต์ครับตุ๊ลุง မႂ်ႇသုင်ၶႃႈ။ မႂ်ႇသုင် ပေႃႈမႄႈဢွၵ်ႇတၵႃႇ ၶုၼ်ၼၢင်းယိင်းၸၢႆးတင်းလၢႆႁဝ်းၶဝ် ၸိူဝ်းပၵ်းပိူဝ်ႈမုင်ႈမွင်း တႄႇထွမ်ႇ လႆႈငိၼ်းၼိၼ်းထမ်းၵႂၢမ်းသွၼ်ပုတ်ႉထၽြႃးပဵၼ်ၸဝ်ႈ ၵူႈၸဝ်ႈၵူႈတူၼ် ၵူႈယိင်းၵူႈၸၢႆး တင်းလၢႆ ဝၼ်းၼႆႉၵေႃႈပဵၼ်ၶၢဝ်းယၢမ်းလီ မီးၵၢမ်ႇမင်ႇၵလႃႇလီ တႃႇႁဝ်းႁႃးသြႃႇတၵႃႇထႅင်ႈဝၼ်းၼိုင်ႈ။ ဝၼ်းၼႆႉၵေႃႈတူၵ်းမႅၼ်ႈယူႇ ၼႂ်းဝၼ်းၸၼ် သႃႇသၼႃႇ 2564 သၵ်ႉၵရဵတ်ႈပီမိူင်း 1383 တူၵ်းမႅၼ်ႈၼႂ်း လိူၼ် 8 ပထမ ဝၢႆးလွင်ႈၶၢႆးလူင်းလႆႈမႃး 4 ဝၼ်း တၢင်းမိူင်းထႆး ၵမ်းဢွၼ်တၢင်းသုတ်းၵေႃႈ တူၼ်တူဝ်မုၼ်ၸၢင်းၸဝ်ႈ မီးတင်းမိုဝ်း 10 ၼိဝ်ႉ ယုၵ်ႉတၢင်ႇတႃႉ ၼိူဝ်ႁူဝ်သေၵွမ်ႈတူဝ်ယူႇသေၼပ်ႉယမ် ၽြႃး တြႃး သင်ႇၶႃႇ သြႃႇသမႃး ပေႃႈထဝ်ႈမႄႈၵႄႇ သၵ်ႉၵိမိၽ ၶယပုတ်ႉတိ ဝယပုတ်ႉတိ လႄႈ ၽီပိူဝ်ႈသႃႇသၼႃႇ ၽီသၢင်တင်းလၢႆ ယုၵ်ႉတၢင်ႇ ဢဝ်ၵုင်ႇဢဝ်မုၼ်သူၸဝ်ႈ တင်းသဵင်ႈတင်းလူင်တင်းလၢႆသေ မႃးၸွႆႈမႃးထႅမ် ပိုတ်ႇႁူပိုတ်ႇတႃပၼ်ၸုမ်းၸိူဝ်းႁဝ်းႁႃး သြႃႇတၵႃႇ ၸိူဝ်းမၼ်းၵေႃႈထွမ်ႇၵေႃႈႁေႃးတင်းလၢႆ ၼႂ်းတၼ်းဝၼ်းၸၼ်ဝၼ်းမိူဝ်ႈၼႆႉ ထႅင်ႈဝၼ်းၼိုင်ႈ တီႈဢၼ်လီလိုမ်းလႆႈ ၵုင်ႇယႂ်ႇမုၼ်သုင် တီႈလႆႈၸုင်ၸၼ်ၸိူဝ်းႁဝ်းႁႃး သြႃႇတၵႃႇ လႆႈထွမ်ႇလႆႈငိၼ်း သဵင်ၵႂၢမ်းတႆးၶေႃႈဝၢၼ်ၵေႃႈ ၼပ်ႉယမ်ဢဝ်ၵုင်ႇဢဝ်မုၼ် ၽြႃးၶူးဢၽိဝတၼဝိၵရမ် ႁိုဝ်ဝႃႈတူႈပီႈပၼ်းယူင်းႁဝ်း တီႈလႆႈ ၸႅၵ်ႇၶၢႆပၼ်ၶၢဝ်းယၢမ်းတီႈႁဝ်းႁႃး သြႃႇတၵႃႇ လႆႈမီးၶၢဝ်းယၢမ်းလီသုၼ်ႇလီ ၸင်ႇလႆႈထွမ်ႇ ထမ်ႇမ ၼမ်ႉထမ်းၵႂၢမ်းသွၼ်တၢင်းတႆး ယူႇၵူႈဝၼ်းၸၼ် ၵူႈဝၼ်းၸၼ်ၼၼ်ႉၵေႃႈ ယုၵ်ႉဢဝ်ၵုင်ႇဢဝ်မုၼ် တၢင်ႇတႃႇၼိူဝ်ႁူဝ်သေ ယွၼ်းသူးႁႂ်ႈတူၼ်တူဝ် တူႈပီႈပၼ်းယူင်းႁဝ်း ႁႂ်ႈယူႇလီၵတ်းယဵၼ်သိူဝ်းသႃႇ ယူႇလီသုင်ဝၢၼ် ႁဵတ်းၵၢၼ်သႃႇသၼႃႇ ႁႂ်ႈႁိူင်းပိူင်သႂ် ၶိုၼ်ႈယႂ်ႇၽႂ်းၽၢႆ ၵႃႈၶၢဝ်းတၢင်းၼႃႈ လႆႈ 100 ပီ 10,000 ပီ 100,000 ပီသေၵမ်း။ လိူဝ်ၼၼ်ႉၵေႃႈ တီႈဢၼ်ဢမ်ႇလီလိုမ်းလႆႈ ႁူင်းပွႆႇသဵင်ႁဝ်း လၢႆတီႈလၢႆတၢင်း တီႈလႆႈဢဝ် သဵင်ထမ်ႇမ ၵႂၢမ်းတႆးပိုတ်ႇ မႅင်ႇၶၢဝ်းယၢမ်း ႁႂ်ႈဝႃႈသြႃႇတၵႃႇ ယိင်းၸၢႆးသမ်ႇၵႆတင်းလၢႆ လႆႈထွမ်ႇလႆႈငိၼ်းၵၼ် ၼႂ်းၶၢဝ်းယၢမ်းဝၼ်းၸၼ် 4 မူင်း တေႃႇထိုင် 5 မူင်း ယႂ်ႇယႂ်ႇၼမ်ၼမ်သေၵမ်းၼႆႉ။ ဝၼ်းမိူဝ်ႈၼႆႉ မိူဝ်ႈၶၢဝ်းယၢမ်းႁဝ်းႁႃး သြႃႇတၵႃႇ လႆႈမႃးႁူပ်ႉမႃးထူပ်းမႃးယႃႉၵၼ်ယဝ်ႉ ၵေႃႈ ႁဝ်းလႆႈယွၼ်းသူးပၼ်ပေႃႈမႄႈဢွၵ်ႇတၵႃႇ ၶုၼ်ၼၢင်းယိင်းၸၢႆးတင်းလၢႆႁဝ်းၶဝ် ထႅင်ႈၵမ်းၼိုင်ႈ ႁႂ်ႈလႆႈယူႇလီၵိၼ်ဝၢၼ်ၵတ်းယဵၼ်သိူဝ်းသႃႇ လူင်းၵႃႇလူင်းမႃး ၼိူဝ်လူတ်ႉၼိူဝ်ၵႃးၵေႃႈလီ လွင်ႈယူႇလွင်ႈၵိၼ် ၸွမ်းၶႅမ်ႉၸွမ်းသုမ်ႉၸွမ်းသွင် ၼႂ်းၼႃႈတီႈၵၢၼ်ငၢၼ်းၵေႃႈလီ ႁႂ်ႈလွတ်ႈၽေးလွတ်ႈလၼ်ႇ ၽေးၵၢင်ယၢၼ်ၵၢင် ၽေးၸဝ်ႈၽေးၶုၼ် ၽေးပိူၼ်ႈ တီႈပိူၼ်ႈၺွပ်း ၽေးဢၼ်ႇတရႄႇတင်းလၢႆ ႁႂ်ႈလႆႈၵတ်းၵၢင်ယၢၼ်တူဝ်ယၢၼ်ၸႂ် ပေႃႈမႄႈဢွၵ်ႇတၵႃႇ ပီႈၼွင်ႉႁႅင်းၵၢၼ်ယၢၼ်မိူင်းႁဝ်းၶဝ်တင်းလၢႆ လွင်ႈၵႂႃႇမႃးတင်းလၢႆၼၼ်ႉၵေႃႈ ပေႃးႁႂ်ႈလႆႈမီးၽေးတၢၼ်ႇယၢၼ်ႇၸႃႉ ဢမင်ႇၵလႃႇ မဵဝ်းၼႆႉတင်းလၢႆယၼ်ႇ ယႃႇမႃးၵွင်ႉမႃးၵၢႆႇတူၼ်တူဝ် ပေႃႈမႄႈဢွၵ်ႇတၵႃႇ ၶုၼ်ၼၢင်းယိင်းၸၢႆး ႁႅင်းၵၢၼ်ယၢၼ်မိူင်းလႄႈ ပေႃႈမႄႈပီႈၼွင်ႉ ယိင်းၸၢႆးတင်းလၢႆ ဢၼ်ယူႇၼႂ်းၽႅၼ်ႇလိၼ်ထႆး ၽႅၼ်ႇလိၼ် ၸဝ်ႈမုၼ်ယႂ်ႇၶုၼ်ႁေႃၶမ်း တူၼ်မီးဢုမီးပုင်ႇမီးၵမ်ႇ လႆႈၸမ် ဝၢၼ်ႈမိူင်းတိူင်းၵႃး ယူႇၸွမ်းသိၼ် ၵိၼ်ၸွမ်းထမ်း သေၵမ်းၼႆႉ ဝၼ်းမိူဝ်ႈၼႆႉၵေႃႈ ၶႂ်ႈၽၢၵ်ႇပၼ်ပၼ် ပေႃႈမႄႈတၵႃႇ ပီႈၼွင်ႉႁႅင်းၵၢၼ်ယၢၼ်မိူင်းႁဝ်းၶဝ်တင်းလၢႆ မိူဝ်ႈလဵဝ်ၵေႃႈ ပေႃးမႃး ဢဝ်လွင်ႈငဝ်း ၵၢၼ်ဝၢၼ်ႈၵၢၼ်မိူင်းလႄႈ ဢၼ်လႂ်မဵဝ်းၵေႃႈ ယၢင်ႇတီႈလႆႈငိၼ်းၵၼ်ယူႇ တၢမ်ပၵ်းပိူင် ဝၢၼ်ႈမိူင်း တီႈၸဝ်ႈဢုပ်ႉပိူင်ႇ ၼမ်ႉလိၼ်ႁိၼ်ၽႃ ဝၢၼ်ႈမိူင်းတိူင်းၵႃး ပဵၼ်ၽူႈဝႃႈယေႃးၵႃႇ ႁူၵ်းႁၢႆးၵျၢမ်းထမ်းလူင် ၵႃႇလရေႃးၵႃႇ ယေႃးၵႃႇ ၶူဝ်ႇဝိတ်ႉ 19 ၵေႃႈ ႁႅင်းမႃးၵူႈဝၼ်းၵူႈဝၼ်း တၢင်းၽၢၵ်ႇၵၢင်ၽၢၵ်ႇတႂ်ႈ တႄႇဝႃႈတၢင်းသၢႆၵဵင်းမႆႇႁဝ်းၼႆႉၵေႃႈ တႄႇဝႃႈ ပဝ်ႇဝၢင်းမႃးတႄႉတႄႉယူႇ။ ၵူၺ်းၼႃႇဝႃႈ ပဝ်ႇဝၢင်းမႃး ဝႃႈၼႆသေတႃႉၵေႃႈ ပေႃးဝႃႈ တၢင်ႇတီႈတၢင်ႇတၢင်းၵေႃႈ ယင်း တူဝ်ႈတွၼ်း ၶိုၼ်ႈသုင်ႁႅင်းမႃးယူႇ ၵူႈဝၼ်းၵူႈဝၼ်းၼၼ်ႉၵေႃႈ ႁဝ်းၵေႃႈလႆႈသတိ လႆႈၾၢင်ႉယူႇၾၢင်ႉၵိၼ် ယႃႇပေယူႇ ပေႃးယေႃႉမဝ်မၢင် ၵႂႃႇတၢင်းလႂ် ပႃးတၢင်းလႂ်ၵေႃႈ ႁႂ်ႈၸႂ်ႉၽႃႈ ပိၵ်ႉသူပ်းပိၵ်ႉပၢၵ်ႇႁဝ်းသေ ၵႂႃႇတၢင်းလႂ်ၵေႃႈ ပေႃးႁၵ်ႉတူဝ်ႁၵ်ႉၸႂ် တူဝ်ၸႂ်ႁဝ်းၼၼ်ႉ ပေႃးႁဝ်းဢမ်ႇႁၵ်ႉၵေႃႈ ဢမ်ႇမီးၽႂ်မႃးႁၵ်ႉႁဝ်း။ ႁဝ်းၵေႃႈတေလႆႈ ႁၵ်ႉတူဝ်ႁၵ်ႉၸႂ်ႁဝ်းၼၼ်ႉ မၼ်းၸင်ႇတေလီ။ ႁဝ်းတေဢဝ်ပိူၼ်ႈမႃးႁၵ်ႉႁဝ်းၵေႃႈ ႁၵ်ႉဢမ်ႇလႆႈ။ ၵွပ်ႈပိူဝ်ႈၼၼ်လႄႈ ၵၢၼ်ႁၵ်ႉတူဝ်ႁၵ်ႉၸႂ်ၼၼ်ႉ ယၢင်ႇၵႂၢမ်းတႆးႁဝ်းၶဝ်ဝႃႈ တၢႆၼႂ်းၽႂ်ၵေႃႈၵူဝ် ႁၵ်ႉတူဝ်ၵဝ်ႇလိူဝ်ပိူၼ်ႈ တီႈဝႃႈၼၼ်။ ယၢင်ႇဝႃႈ မိူဝ်ႈႁဝ်းပႆႇလူႉပႆႇႁၢႆပႆႇတၢႆ ၵႂႃႇမႃးၼႂ်းသင်ႇသႃႇလေႃးၵတင်းလၢႆၼၼ်ႉၵေႃႈ ၼင်ႇႁိုဝ်ႁဝ်းတေလႆႈမီးၶၢဝ်းယၢမ်း တီႈမီးၵႃႈၶၼ် တႃႇတေလႆႈလူႇလႆႈတၢၼ်း လႆႈၵမ်သိၼ်ၽႃႇဝၼႃႇ ႁဵတ်းသၢင်ႈမႁႃႇၵုသူဝ်ႇ ႁႂ်ႈပဵၼ်ပုၼ်ႈပၢင်ႈၽွၼ်းလီ တႃႇႁဝ်းလႄႈ တႃႇလုၵ်ႈလၢၼ်ၵၢင်တဝ်ႈ ၸိူဝ်ႉမဵဝ်းၸိူဝ်ႉၶိူဝ်း ပီႈၼွင်ႉလႄႈ သတ်ႉတဝႃႇၵၢၼ်ၸွင်ႇတင်းလၢႆ ႁႂ်ႈလႆႈၵတ်းလႆႈယဵၼ် ၸွမ်းႁဝ်းၼၼ်ႉ ၵေႃႈလူဝ်ႇလႆႈႁႃၶၢဝ်းယၢမ်းလီ တီႈမီးၵႃႈၶၼ်ၼၼ်ႉသေ ႁႂ်ႈမေႃႁၵ်ႉတူဝ်ႁၵ်ႉၸႂ်ၽႂ်မၼ်း သေၵမ်းၼႆ။ ဝၼ်းမိူဝ်ႈၼႆႉၵေႃႈ ႁူဝ်ၶေႃႈတြႃးၵေႃႈ တေဢဝ်ႁူဝ်ၶေႃႈတြႃး တီႈဝႃႈ တၢႆၼႂ်းၽႂ်ၵေႃႈၵူဝ် ႁၵ်ႉတူဝ်ၵဝ်ႇလိူဝ်ပိူၼ်ႈ ဢၼ်ဝႃႈၼၼ်ႉ ဢဝ်မႃးတေႃႇတႆႇၶႆႈၼႄ ပေႃႈမႄႈတၵႃႇ ၶုၼ်ၼၢင်းယိင်းၸၢႆးတင်းလၢႆႁဝ်းၵေႃႈ ၼိတၢၼ်းသတၵ သိုပ်ႇပိုၼ်းမၼ်း ပဵၼ်ၸိူင်ႉႁိုဝ်ၼႆၵေႃႈ တေဢဝ်မႃးဢုပ်ႇမႃးလၢတ်ႈ ႁႂ်ႈၽူႈၵဵပ်းၵႂႃႇပဵၼ်တီႈမၢတ်ႈတီႈတွင်း သွၼ်တူဝ်သွၼ်ၸႂ် ၸုမ်းၸိူဝ်းႁဝ်းဝႃႈ ၸႃႇတၵႃႇတင်းလၢႆ ဢၼ်ႁဝ်းပဵၼ်ၵဵပ်းၵႂႃႇပဵၼ် ၶူးပႃးဢႃႇၸၢၼ်ႇ ၸီႉၼႄသဵၼ်ႈတၢင်းတၢႆတၢင်း တႃႇႁဝ်းတေယူႇတေၵိၼ်ၼႂ်းလေႃးၵၼႆႉတင်းလၢႆ။ တႄႇလူင်းတၢင်းတၢႆၼၼ်ႉ ၵူၼ်းႁဝ်းၵူႈၵေႃႉ ပေႃးၸရႃမႃး တေႃးသပေႃႇမႃး ၽၵဝၵေႃႈ ဢမ်ႇၵူဝ်တၢႆ၊ ပဵၼ်ၵူၼ်းတီႈဝႃႈ ဢမ်ႇၵူဝ်တၢႆ ၵမ်ႈၼမ်ၼမ်ၵေႃႈမီးယူႇ။ မၢင်ၵေႃႉၵေႃႈဝႃႈ ၵၢၼ်ယူႇသဝ်းၼႂ်းလေႃးၵၼႆႉတင်းလၢႆ တၢင်းလၢတ်ႈၵူၼ်းႁဝ်းၼေႃႈ ၼႆႉ မၢင်ၵေႃႉၵေႃႈ ပေႃးမီးမေးမႂ်ႇမႃးၵေႃႈဝႃႈ ႁၵ်ႉမေးလိူဝ်တူဝ်ၸႂ်တူဝ်ၵဝ်ႇ၊ ၵမ်ႈၽွင်ႈၵေႃႈ မီးလုၵ်ႈမီးလၢင်းမႃးၵေႃႈ ဝႃႈႁၵ်ႉလုၵ်ႈႁၵ်ႉလၢင်းလိူဝ်ၵဝ်ႇ၊ ၵမ်ႈၽွင်ႈၵေႃႈ မီးလၢၼ်မႃးၵေႃႈ ဝႃႈႁၵ်ႉလၢၼ်လိူဝ်တူဝ်ၵဝ်ႇ ၼႆ ၸိူင်ႉၼႆ ၸႃႇၵႃႇၵေႃႈမီးယူႇ။ တႄႇဝႃႈ တၢင်းႁဝ်းလၢတ်ႈလႄႈ တၢင်းႁဝ်းပဵၼ်ယူႇၼၼ်ႉ မၼ်းၵေႃႈ ဢမ်ႇ မိူၼ်ၼင်ႇတၢင်းႁဝ်းလၢတ်ႈ မိူၼ်ၼင်ႇတၢင်းႁဝ်းဝူၼ်ႉဝႆႉ ဢၼ်ႁဝ်းလၢတ်ႈၼၼ်ႉ ပဵၼ်မဵဝ်းၼိုင်ႈ၊ တႄႇပေႃးထိုင်ၶၢဝ်းယၢမ်းမႃးၼၼ်ႉ မၼ်းၵေႃႈသမ်ႉပဵၼ်မဵဝ်းၼိုင်ႈ။ ဢၼ်ၼႆႉၵေႃႈ ႁဝ်းလူဝ်ႇလႆႈမေႃႁၵ်ႉတူဝ်ႁၵ်ႉၸႂ်တူဝ်ၵဝ်ႇလႄႈ လူဝ်ႇမေႃဢုပ်ႇမေႃလၢတ်ႈ တၢင်းလၢတ်ႈလႄႈတၢင်းႁဵတ်းၼၼ်ႉ မၼ်းလႆႈထုၵ်ႇမႅၼ်ႈၵၼ် ႁိုဝ်ဢမ်ႇထုၵ်ႇမႅၼ်ႈၵၼ်ၼၼ်ႉ မၼ်းၵေႃႈ ပေႃႈမႄႈတၵႃႇႁဝ်းၶဝ် ပႆၵဵပ်းထွမ်ႇတူၺ်း သတၵႃႇဢပုမ်ႇ ပွတ်းဢွၼ်ႇဢၼ်ၼႆႉ ပဵၼ်တီႈသွၼ်တူဝ်သွၼ်ၸႂ်ႁဝ်း ၼႂ်းၵမ်းၼႆႉ ၼႂ်းဝၼ်းမိူဝ်ႈၼႆႉ တေလၢတ်ႈၼႄႁူဝ်ၶေႃႈထမ်ႇမ ႁူဝ်ၶေႃႈတြႃး တၢင်းၽႃႇသႃႇတၢင်းထႆးဢိတ်းၼိုင်ႈ။ လႄႈၵေႃႈ ယွၼ်ႉပိူဝ်ႈမီးသြႃႇၸဝ်ႈၶဝ်ယွၼ်းမႃးဝႃႈ မုၼ်ၸၢင်း ၽူႈၸဝ်ႈႁေႃးတြႃးၽၢႆႇတႆးၼႆႉ ၸဝ်ႈလၢတ်ႈၼႄႁူဝ်ၶေႃႈတြႃး ၽၢႆႇတၢင်းထႆးတၢင်းမိူင်းဢိတ်းၼိုင်ႈလူး။ ယဝ်ႉၶႃႈၵေႃႈ မၢင်ပွၵ်ႈၵေႃႈထွမ်ႇယိၼ်း ႁူႉပဵၼ်ၵမ်း ႁူႉပဵၼ်ၵမ်း မၼ်းၶႂ်ႈဝႃႈႁိုဝ်ၼႆ မၼ်းမီးသြႃႇၸဝ်ႈလူင်ၶဝ်ၵေႃႈ ယွၼ်းမႃးၸိူင်ႉၼၼ်။ ၵွပ်ႈပိူဝ်ႈၼၼ် ၼႂ်းႁူဝ်ၶေႃႈတြႃးႁဝ်း ဝၼ်းမိူဝ်ႈၼႆႉၵေႃႈ ယၢင်ႇတီႈမုၼ်ၸၢင်းၸဝ်ႈဝႃႈ တၢႆၼႂ်းၽႂ်ၵေႃႈၵူဝ် ႁၵ်ႉတူဝ်ၵဝ်ႇလိူဝ်ပိူၼ်ႈ တီႈဝႃႈၼၼ်ႉ ၵေႃႈႁႂ်ႈတီႈမိူၼ်မိူၼ်ၵၼ်ၼေႃႈ။ ႁူဝ်ၶေႃႈထမ်ႇမ ႁူဝ်ၶေႃႈထမ်ႇၼႂ်းဝၼ်းၼႆႉ ၵေႃႈ တီႈၽႃႇသႃႇပိူၼ်ႈ ၽၢၵ်ႈထႆးယႂ်ႇဝႃႈ ตายนี้ใครก็กลัว แต่ฮักตัวเก่าเหลือเปื้อน ဢၼ်ၼႆႉပဵၼ်ႁူဝ်ၶေႃႈထမ်ႇ ၼႂ်းႁူဝ်ၶေႃႈတြႃးႁဝ်းၼေႃႈ။ မၼ်းပဵၼ်မႃးၸိူင်ႉႁိုဝ်တႄႉတႄႉၼႆ ပေႃးႁဝ်းမႃးထွမ်ႇတူၺ်းဢပုမ်ႇႁူဝ်ၼႆႉ မိူဝ်ႈၵူႈပွၵ်ႈ မိူဝ်ႈပူၼ်ႉမႃးလၢႆပီ မိူဝ်ႈမီးပေႃႈၶုၼ်ၽူဝ်ၼၢင်းမေး ႁိူၼ်းၼိုင်ႈ မီးလုၵ်ႈမီးလၢင်းမႃးသေ မိူဝ်ႈၶၢဝ်းယၢမ်းယၢင်ႇၼၼ်ၼၼ်ႉ ၶဝ်မီးလုၵ်ႈ ၸႂ်ဢိင်ႇၶိင်းပိုင်ႈယူႇ တႂ်ႈႁူမ်ႈတႂ်ႈငဝ်း ပိုင်ႈမုၼ်ပိုင်ႈၽုင်း ပေႃႈမႄႈသဵင်ႈမဵဝ်း ၸိူဝ်ႉၶိူဝ်းပီႈၼွင်ႉ ၸိူဝ်းဢွၼ်ၵၼ်ယူႇ ဢွၼ်ၵၼ်သဝ်းၵႂႃႇ။ ထိုင်မႃးဝၼ်းၼိုင်ႈ မီးလၢၼ်ၶဝ်ပဵၼ် မီးလုၵ်ႈမီးလၢၼ်ၶဝ်ၼၼ်ႉၼႃႇ ပဵၼ်ယေႃးၵႃႇ ၸပ်းပဵၼ်ယေႃးၵႃႇမႃး ၸင်ႇၵႂႃႇႁႃသြႃႇ မႃးယူတ်းမႃးယႃပၼ်ၼႃႇ။ မႃးယူတ်းမႃးယႃပၼ်ဝႃႈ ဢူဝ်း ဢၵူႈပူႇသြႃႇလူင်ႁဝ်း ယူတ်းယႃပၼ်လုၵ်ႈႁဝ်းၶႃႈ ၸိဝ်ႈၸိၼ်ႁႃႈ ၸိဝ်ႈႁႃႈ ၸိဝ်ႈၶႅၼ်းသေၵမ်းဝႃႈ ႁဝ်းၶႃႈႁၵ်ႉၼႃႇ လုၵ်ႈႁဝ်းၶႃႈၼႆႉ ႁၵ်ႉလိူဝ်တူဝ်လိူဝ်ၸႂ်ႁဝ်းၵွၼ်ႇၶႃႈ ဝႃႈၼႆ။ ၸိူင်ႉၼႆ ၸင်ႇၵႂႃႇလၢတ်ႈၼႄ ၼႆၶႃႈ။ လဵဝ်ၼၼ်ႉၵေႃႈ မၢင်ပွၵ်ႈမၢင်လႂ်မႃးၵေႃႈ လုၵ်ႈလၢင်းၼၢင်းမေးၶဝ်ပဵၼ် မၢင်ပွၵ်ႈၵေႃႈ ၽူဝ်ၶဝ်ပဵၼ် ၼႆၼႆႉ မၼ်းၵေႃႈ ယေႃးၵႃႇၼႆႉ မၼ်းၵေႃႈမိူၼ်ၵၼ်ၼၼ်ႉၼႃႇ။ မၢင်ပွၵ်ႈၵေႃႈ ပဵၼ်မႃးတင်းလုၵ်ႈတင်းလၢၼ်၊ မၢင်ပွၵ်ႈၵေႃႈ ပဵၼ်မႃးတင်းမေး၊ မၢင်ပွၵ်ႈၵေႃႈ ပဵၼ်မႃးလုၵ်ႈ မႃးတင်းၸဝ်ႈတင်းၽူဝ် ၼႆၼႆႉ ပွၵ်ႈၼိုင်ႈၼႆႉ ပွၵ်ႈၼိုင်ႈ မၼ်းၵေႃႈမိူၼ်ၵၼ်။ ၼႆၼၼ်ႉ ၸိူဝ်းၼႆႉၵေႃႈ တီႈဢပုမ်ႇသတၵ တီႈၶႂ်ႈတူဝ်တႆႇၶႆႈၼႄ ဝၼ်းမိူဝ်ႈၼႆႉတႄႉၵေႃႈ မၼ်းမီးၶဝ်ပေႃႈလုၵ်ႈႁိူၼ်းၼိုင်ႈၼႆဝႃႇ၊ မီးတင်းလုၵ်ႈယိင်းလုၵ်ႈၸၢႆး လုၵ်ႈလၢင်းၼၢင်းမေးၶဝ်သေ ႁၵ်ႉႁွမ်ၸူမ်းပႅင်းၵၼ်ၼႃႇ။ မေႃယူႇမေႃသဝ်း ၸွမ်းမေႃၵိၼ်ၸွမ်းၵၼ် ထိုင်မႃးတႃႇဝၼ်းၼိုင်ႈ ပေႃႈၶဝ်ဢႃႈ ၸဵပ်းပဵၼ်ယေႃးၵႃႇ ၸဵပ်းပဵၼ်ယေႃးၵႃႇသေ ၵိၼ်ယႃႈယႃသင်ၵေႃႈ ဢမ်ႇၸိုၼ်ႈဢမ်ႇႁၢႆဢမ်ႇၶႅၼ်း ႁဵတ်းၸိူင်ႉၼၼ်သေၵႂႃႇၼႆၵေႃႈ ၸင်ႇၵႂႃႇႁႃသြႃႇမႃးဝႃႈ ဢူဝ်း ႁႃသြႃႇမႃးဝႃႈ ႁဝ်းၶႃႈ ပေႃႈမႄႈလုၵ်ႈတင်းလၢႆ ဢမ်ႇၸၢင်ႈၸႂ်ဢိင်ၶိင်းပိုင်ႈၽႂ် မိူဝ်ႈလဵဝ်ၼႆႉ ၸႂ်ဢိင်ၶိင်းပိုင်ႈ တႂ်ႈႁူမ်ႈတႂ်ႈငဝ်း ၶုၼ်မုၼ်ၽုင်း လုင်းသြႃႇႁဝ်း ၶႅၼ်းတေႃႈဝႆႉၸႂ်ယႂ်ႇယႂ်ႇယၢဝ်းယၢဝ်းသေလႄႈ ယႃပၼ် ၶိင်းလူဝ်ႇၶႃႈၼႆႉသေၵမ်းတီႈၶႃႈ။ ၶိင်းလူဝ်ႇၶႃႈၼႆႉ မၼ်းမေႃႁၵ်ႉႁဝ်းၶႃႈ မႄႈလုၵ်ႈၼႃႇၼႃႇၶႃႈ။ ၵွပ်ႈဝႃႈ မၼ်းၵႆႉၵိၼ်လဝ်ႈမဝ်းၵမ်ၵေႃႈ မၼ်းဢမ်ႇသူပ်းၼမ်ၵမ်းလိုဝ်း။ ၸိူဝ်းႁဝ်းၶႃႈမႄႈလုၵ်ႈၼႆႉ မၼ်းဢမ်ႇတွၼ်ႈထႃႈ တွၼ်ႈလႃႇ တွၼ်ႈဝၢင်းႁဝ်းသေပွၵ်ႈၶႃႈၼႆ။ ၽူဝ်မၼ်းပဵၼ်ၼႃႇ။ မၼ်းဝႃႈ ၶဝ်ႁၵ်ႉၽူဝ် မၼ်းႁၵ်ႉၽူဝ်ၼႃႇ ၸႂ်ႈလုၵ်ႈဝႃႈႁၵ်ႉပေႃႈၶဝ်ၼႃႇ။ သမ်ႉဝႃႈၵိၼ်လဝ်ႈမႃးၵေႃႈ ဢမ်ႇၸွၼ်းမဝ်း ၸွၼ်းမႃးထွင်ႈပွင်ႉ မႃးထႃႈမႃးလၢပ်ႈ မႃးဝၢင်းၽႂ်ၼႆဝႃႇ။ ၵမ်းၼၼ်ႉ လုင်းသြႃႇၼၼ်ႉၵေႃႈ ဢိူဝ်ႈ ၸႂ်ႈ ၸႂ်ႈ မၼ်းၵေႃႈႁၵ်ႉသူမႄႈလုၵ်ႈ သူမႄႈလုၵ်ႈၵေႃႈႁၵ်ႉမၼ်းတႄႉတႄႉယဝ်ႉၼေႃႈ။ ဢေႃႈ ၸႂ်ႈဢေႃႈ ႁဝ်းမႄႈႁၵ်ႉမၼ်း လိူဝ်သေၸႂ်ႁဝ်းၶႃႈၵွၼ်ႇ လူးၵွၼ်ႇၶႃႈ ၽူႈၸရႃႇႁဝ်းၼႆႉ။ မီးၽၵ်းဢွၼ်ႇဢိတ်းဢိတ်းဢီႈဢီႈၵေႃႈ ဝႆႉပၼ်မၼ်း ပုၼ်ႈတႃႇႁဝ်းၶႃႈတႄႉ လႆႈၵိၼ်သင်ၵေႃႈယဝ်ႉ ပုၼ်ႈတႃႇဢူႈၶဝ်တႄႉ မၢၵ်ႇလုၵ်ႈလႂ်ယႂ်ႇ ၽၵ်းဢၼ်လႂ်ဝၢၼ် ၼိူဝ်ႉဢၼ်လႂ် ၶိုၵ်ႉၵေႃႈ ႁဝ်းၶႃႈလိူၵ်ႈပၼ်ဢွၼ်တၢင်းပိူၼ်ႈၶႃႈဢေႃႈ။ လုင်းသြႃႇၼၼ်ႉၵေႃႈ ဢိူဝ်ႈ ၸႂ်ႈတႄႉၶႃႈ ၸႂ်ႈတႄႉၶႃႈ လုင်းသြႃႇႁဝ်း ပေႃးလုင်းႁဝ်းယႃပၼ် ဢူႈႁဝ်းၶႅၼ်းယဝ်ႉတႄႉ ႁဝ်းပီႈၼွင်ႉဢမ်ႇတိုမ်းၵုင်ႇတိုမ်းမုၼ် လုင်းသြႃႇႁဝ်းသေပွၵ်ႈ ၶႂ်ႈလႆႈသင် ၶႂ်ႈၵိၼ်သင်ၵေႃႈ ႁဝ်းၶႃႈတေသိုဝ်ႉမႃး ၸူးလုင်းသြႃႇႁဝ်းၶႃႈဢေႃႈ။ ဢၼ်ၼႆႉ လုၵ်ႈလၢင်းမၼ်းဝႃႈၼႃႇ။ လုၵ်ႈလၢင်းမၼ်းၵေႃႈဝႃႈ မၼ်းမႄႈမၼ်းၵေႃႈဝႃႈ ႁၵ်ႉပေႃႈၶဝ် တႄႉဝႃႈ သင်ဝႃႈလုင်းသြႃႇၼၼ်ႉ ယႃပၼ်ပေႃႈၶဝ် ၸိုၼ်ႈႁၢႆၶႅၼ်းၵၼ်ၼႆ ၶဝ်တေဢမ်ႇလိုမ်းလႆႈ ဢမ်ႇလိုမ်းၵုင်ႇလုင်းသြႃႇၼၼ်ႉဝႃႈ ၶႂ်ႈၵိၼ်သင်ၵေႃႈ တေႁႃမႃး လူႇမႃးလဵင်ႉပၼ်လုင်းသြႃႇ။ ၵူၼ်းႁဝ်းၼႆႉၵေႃႈ မိူဝ်ႈထူပ်းၽေးတၢင်းတုၵ်ႉၶၶၢတ်ႇၸႂ်မႃးၵေႃႈ ဝူၼ်ႉႁၢင်ႈ ၶူပ်းသလႆႈႁၢင်ႈၵေႃႈ ဢဝ်ၼၼ်ႉမႃး ဢွၵ်ႇမႃးလၢတ်ႈဝႃႈၼႃႇ ၼင်ႇႁိုဝ်တေလႆႈၸိုၼ်ႈၶႅၼ်း။ ၶႃႈၵေႃႈဝႃႈ တီႈပဵၼ်ၼွင်ႉမၼ်းၵေႃႈ ၸင်ႇဝႃႈ ဢူဝ်း ၶႃႈၵေႃႈဝႃႈ မိူၼ်ပီႈၼၢင်းႁဝ်းလၢတ်ႈၼၼ်ႉ ၼင်ႇၵဝ်ႇၶႃႈ ပေႃႈလုင်းသြႃႇႁဝ်း ၵၢၼ်ၼမ် တူဝ်တမ်ယႃႈယႃ တူဝ်တဵၵ်းၼမ်ႉ တမ်ၶဝ်ႈၸိူဝ်းၼႆႉ ၸႂ်ႈၶႃႈလႄႈ ၸႂ်ႈၶႃႈ ၶႃႈတေၵႂႃႇၸွႆႈပၼ် ၵူႈဝၼ်း ၵူႈဝၼ်းၶႃႈ။ လုၵ်ႈမၼ်းထႅင်ႈၵေႃႉ ၵမ်းၼႆႉ လုင်းသြႃႇၼၼ်ႉ ၸင်ႇလၢမ်းႁူႉၸႂ်ၵေႃႈ ဢိူဝ်ႈ ၸႂ်ႈယဝ်ႉ ၸႂ်ႈယဝ်ႉ သူပဵၼ်ၼွင်ႉၵေႃႈ ႁၵ်ႉဢူႈသူတႄႉတႄႉ ဢူႈသူၵေႃႈ ႁၵ်ႉလုၵ်ႈယိင်း လုၵ်ႈၸၢႆးမၼ်း ၵူႈၵေႃႉယူႇ။ ၵဝ်တေယႃပၼ် ႁႂ်ႈၸဵဝ်းႁၢႆၸဵဝ်းၶႅၼ်းၵႃႈ ယႃႇပေမႆႈၸႂ်သင်။ ၸိူဝ်းတၢင်းၼမ်ႉဢုၼ်ႇၵေႃႈ ၵႂႃႇတၢင်းလႄႈ၊ ၸိူဝ်းလူဝ်ႇႁုင်ၶဝ်ႈႁုင်ၽၵ်းၵေႃႈ ၵႂႃႇႁုင်လႄႈ၊ ၵၢၼ်ၽႂ်ၵၢၼ်မၼ်း။ ပေႃးၵဝ်လူဝ်ႇၸႂ်ႉလူဝ်ႇလၢတ်ႈ ၵဝ်ၸင်ႇႁွင်ႉသူမႃး၊ ယႃႇမႆႈၸႂ်သင်၊ ၵႂႃႇ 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 ဢရိယပၼ်။ လုင်းသြႃႇၼၼ်ႉဝႃႈၼႃႇ၊ လၢတ်ႈဢူႈၵဝ်ဝႃႈၼၼ်ဝႃႈ။ ႁဵတ်းၼၼ်သေယဝ်ႉ ၵမ်းၼႆႉ လုင်းသြႃႇၼၼ်ႉ လုင်းသြႃႇဢိူၺ်း မႄႈမၼ်းဝႃႈၼႃႇ ဢဝ်ၽူဝ်မၼ်း လုင်းၵူၼ်းပဵၼ်ၼၼ်ႉဝႃႈ ၵဝ်ၶႃႈၼႆႉ 3 ဝၼ်း 4 ဝၼ်းယဝ်ႉ ၶဝ်ႈၵေႃႈဢမ်ႇတူၵ်းၵေႃႈသေမဵတ်ႉ ပေႃးၵိၼ်ၶဝ်ႈသမ်ႉႁၵ်းတိၵ်းတိၵ်း သၼ်လင်ၵေႃႈမူၺ်ႉ ၸိတ်းၸိတ်း ဢႃႇလိူဝ်ႇ ဢႃႇလိူဝ်ႇ ၶႃႈၵူဝ်တၢႆၼႃႇ ၼႆဝႃႈ။ လုၵ်ႈမေးၶႃႈၵေႃႈ ပႆႇပႄႉတူဝ် ၶဝ်သမ်ႉႁၵ်းၶႃႈၼႃႇ ၼႃႇ။ ၶႅၼ်းတေႃႈ လုင်းသြႃႇႁဝ်း ၶဝ်ႈၸႂ်ယႃပၼ်ၶႃႈ ၸဵဝ်းႁၢႆၸဵဝ်းၶႅၼ်း ယႃႇႁႂ်ႈၶႃႈလႆႈတၢႆသေၵမ်း။ ၵူၼ်းတီႈပဵၼ်ၼႃႇ ဢူႈၶဝ်ၼၼ်ႉၼႃႇ။ လုင်းသြႃႇၼၼ်ႉၵေႃႈ ဢိူဝ်ႈ ၸႂ်ႈ ဢိူဝ်ႈ ၸႂ်ႈ ဢိူဝ်ႈ။ ၵွႆးၵႃႈ ပေႃးၸဝ်ႈၵဝ်ႇၶႂ်ႈႁူႉ လုၵ်ႈမေးၸဝ်ႈၵဝ်ႇ ႁၵ်ႉၸဝ်ႈၵဝ်ႇ ၵႃႈႁိုဝ်ၼႆၵေႃႈ ပိူဝ်ႈထႃႈတူၺ်း ႁႃးတေယႃပၼ် ႁႂ်ႈၶႅၼ်းၶႅၼ်းၵႃႈ ၼႆ လုင်းသြႃႇၼၼ်ႉဝႃႈ။ ပေႃးၸဝ်ႈၵဝ်ႇၵိၼ်ယဝ်ႉ တေမိူၼ်ၼင်ႇၵူၼ်းတၢႆ မၼ်းလႆႈၽေႃႇယႃႈယႃၼႆႉၼႃႇ မၼ်းမီးလၢႆဝၢၼ်ႇ။ ဝၢၼ်ႇၼိုင်ႈၼႆႉ ပေႃးၸဝ်ႈၵဝ်ႇၵိၼ်ယဝ်ႉ တေမိူၼ်ၼင်ႇၵူၼ်းတၢႆဝႃႈ။ ၵွႆးၵႃႈ ပိူၼ်ႈလၢတ်ႈသင်ၵေႃႈ သမ်ႉတေလႆႈငိၼ်းယူႇ တေလႆႈငိၼ်းယူႇ တေလႆႈႁူႉယူႇ။ ပေႃးၸဝ်ႈၵဝ်ႇႁူႉယဝ်ႉ ငိၼ်းယဝ်ႉ လီလီငၢမ်းငၢမ်း ႁႃးၸင်ႇပၼ် ယႃႈၵႄႈမၼ်း ၸၢႆတၢႆၶိုၼ်းဢေႃႈ။ ယေႃးၵႃႇတၢင်းပဵၼ်ၸဝ်ႈၵဝ်ႇၵေႃႈ တေႁၢႆၸွမ်း ၶႅၼ်းၸွမ်းၵမ်းလဵဝ်။ ၼႆႉ လုင်းသြႃႇၼႃႇ ၸင်ႇလၢတ်ႈဝႃႈၼႃႇ တေပၼ်ၵိၼ်ယႃ ဝၢၼ်ႇၼိုင်ႈၼႆႉ ပေႃးၵိၼ်လူင်းၵႂႃႇ မိူၼ်ၼင်ႇၵူၼ်းတၢႆဝႃႈၼႃႇ။ မိူၼ်ၼင်ႇၵူၼ်းတေတၢႆၼႃႇ။ ၵူၺ်းၼႃႇ ပိူၼ်ႈလၢတ်ႈသင်ၵေႃႈ ယိၼ်းယူႇဝႃႈ ၸဵပ်းၸဵပ်းၸဵပ်း မၼ်းၸဵပ်း သီႇသီႇတမ်တမ်တႅင်ႈတႅင်ႈၼၼ်ႉၵၼ်ၼႃႇ။ ၼၼ်ႉၼႃႇ ၼၼ်ႉၵေႃႈတၢႆၼႃႇ။ ထႅင်ႈဝၼ်းၼိုင်ႈယဝ်ႉၵေႃႈ ပေႃးလႆႈၵိၼ်ၼႆႉ မၼ်းတေၶိုၼ်းလီၶိုၼ်ႈမႃးၶိုၼ်း တီႈဝၼ်းၼႆႉၵေႃႈ ဢေႃႈ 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 ၸူမ်းၶႃႈ ၸူမ်းၶႃႈ ပေႃးသြႃႇ ၵမ်းၼႆႉ ႁဵတ်းသြႃႇၼႃႇ ၵမ်း ၽေႃႇယႃႈၼွၵ်ႈယႃႈ ၵမ်းၼႆႉ ၵိၼ်လႄႈ ၵိၼ်လႄႈ ဢိုၵ်းသဵင်ႈသဵင်ႈ ၵိၼ်သဵင်ႈသဵင်ႈ ပေႃးယဝ်ႉၵေႃႈ မႄးၼွၼ်းလီလီၼႃႇ။ ဢႁိုမ်ႇ ဢႁိုမ်ႇ လၢၼ်ယိင်းလၢၼ်ၸၢႆးဢွၼ်ႇၶဝ် ၸိူဝ်းၼႆႉဢိူၺ်း ႁွင်ႉပေႃႈမႄႈသူမႃးဝႆးဝႆး ပေႃးမႃးတူၺ်းဢူႈသူၼႆႉလူး ဢွၼ်ၵၼ်မႃးတူၺ်းဢူႈသူၼႆႉလူး။ ဢေႃႈၶႃႈ ဢေႃႈၶႃႈ တင်းလၢႆၵေႃႈလႅၼ်ႈမႃး ဢေႃႈ မႃးယဝ်ႉၶႃႈ မႃးယဝ်ႉၶႃႈ။ ၼႆႉၵေႃႈ ၸင်ႇတေတိုၵ်းပၼ်ယႃႈယႃမၼ်းဝၼ်းၼိုင်ႈၵူၺ်း။ ဢူႈသူၼႆႉ မိူၼ်ႁၢင်ႈ ပေႃးဢမ်ႇထူၺ်ႈၸႂ်ယဝ်ႉၼႆၼႆႉ ၵမ်းတူၺ်းလူး ၵမ်းတူၺ်းလူး လုင်းသြႃႇဝႃႈ။ ယဝ်ႉၵမ်းၼၼ်ႉ လုၵ်ႈလၢင်းၼၢင်းမေးမၼ်း ဢွၼ်ၵၼ်ႁႆႈ ပေႃးပၼ်ႇၸွင်ႇၸွင်ႇဝႃႈ ဢူဝ်း လုင်းသြႃႇဢိူၺ်း တေႁိုဝ်ၶႃႈ ၸွႆႈပၼ်ႁဝ်းသေၵမ်း ၼႆၼႆႉ ၸွႆႈပၼ်ပေႃႈသေၵမ်းၶႃႈ။ မေးမၼ်းၵေႃႈဝႃႈ ၸွႆႈပၼ်ၽူဝ်ၶႃႈသေၵမ်းၶႃႈ ယဝ်ႉ။ သူႁၵ်ႉဢူႈသူလိူဝ်သေၸႂ်ၵဝ်ၼႆ ဢမ်ႇၸႂ်ႈႁႃႉ။ ဢေႃႈ ၸႂ်ႈၶႃႈ ႁဝ်းႁၵ်ႉပေႃႈႁဝ်းလိူဝ်သေၸႂ်ၵဝ်ၶႃႈ။ တႄႉလုၵ်ႈမၼ်းၵေႃႈၼႃႇ တႄႉမေးမၼ်းၵေႃႈ ၶႃႈႁၵ်ႉပေႃႈၶဝ်လိူဝ်သေၸႂ်ႁဝ်း ၸႂ်မေးၵွၼ်ႇၶႃႈ ၸႂ်ၶႃႈၵွၼ်ႇဝႃႈ မေးမၼ်းၵေႃႈ သမ်ႉဝႃႈၼၼ်။ ၶဝ်ၵေႃႈၽွမ်ႉၵၼ်ၼႃႇ ႁၵ်ႉပေႃႈၶဝ်ဢႃႈ ႁၵ်ႉၵူႈၵေႃႉ ႁၵ်ႉလိူဝ်ၸႂ် ဝႃႈၼႆ ႁင်းၽၢင်မၼ်းၼၼ်ႉၼႃႇ ႁၵ်ႉလိူဝ်ၵူၼ်းတင်းမိူင်းၵွၼ်ႇၶႃႈ ယႃႇပေ ႁိုဝ် ယႃႇပၼ်ဝႆးဝႆးသေၵမ်းၶႃႈ။ ၵမ်းၼႆႉ လုင်းသြႃႇၼၼ်ႉၵေႃႈ ၸင်ႇဝႃႈ လီ လီယဝ်ႉ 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 ဢူႈသူဝႃႈၼၼ်ၵေႃႈ ၵဝ်တေယႃႇပၼ်ဝႆးဝႆး ၵူၺ်းၵႃႈ ယႃႈယႃၵဝ်ဝၢၼ်ႇၼႆႉ ၽႂ်တေၵိၼ် ပေႃးၵိၼ်ယဝ်ႉတေႁၢၵ်ႈ ႁၢၵ်ႈၼၼ်ႉ ၵဝ်သမ်ႉတေဢဝ်သလေႃး ယႃႈယႃထႅင်ႈၼႆႉၼိုင်ႈ တိုၵ်းပၼ်ဢူႈသူ ဢူႈသူတႄႉ တေၶႅၼ်းၵမ်းလဵဝ် ယေႃးၵႃႇတၢင်းပဵၼ်မၼ်းၵေႃႈ တေႁၢႆလၢႆမူတ်းမူတ်း ၵူၺ်းၵႃႈ ၵေႃႉႁၢၵ်ႈၼၼ်ႉသမ်ႉ တေတၢႆ ဢဝ်မႃးလႄႈ ဢဝ်မႃးလႄႈ ၽႂ်တေၵိၼ်ဢွၼ်တၢင်း လုင်းသြႃႇၼၼ်ႉဝႃႈၼႃႇ။ ယႃႈယႃမၼ်းၼၼ်ႉၼႃႇ မၼ်းၵေႃႈၵတ်းၼင်ႇၵဝ်ႇ မၼ်းဝႃႈ ပေႃးမၼ်းၽေႃႇယဝ်ႉ ဢဝ်ပၼ်ၵိၼ်ၼႃႇ ပၼ်လုၵ်ႈမၼ်းၵိၼ် ပၼ်မေးမၼ်းၵိၼ်ၼႃႇ ၶဝ်ႁၵ်ႉပေႃႈလိူဝ် ပေႃႈၶဝ်လိူဝ်သေၸႂ်ၶဝ် တီႈၶဝ်ဝႃႈၼၼ်ၼႃႇ လုင်းသြႃႇၼၼ်ႉဝႃႈၼၼ်ၼႃႇ တီႈၽေႃႇယႃမႃးႁႂ်ႈၸႂ်ႉၶဝ်ၵိၼ်ၼႃႇ ဢဝ်တီႈဢဝ်ႁၢၵ်ႈၶဝ်ၼၼ်ႉမႃးတိုၵ်းၵၼ်ပေႃႈၶဝ် ႁႂ်ႈပေႃႈၶဝ် ပေႃးၶႅၼ်းၶိုၼ်းဝႆးဝႆးၼႆၼႃႇၵႃႈ ဢဝ်ႁၢၵ်ႈဢၼ်ၼၼ်ႉ မႃးၽေႃႇယူႇ လေႃးယႃႈယႃမၼ်းၼႆႉ တေမႃးတိုၵ်းပၼ် ပေႃႈၶဝ်ၶိုၼ်းၶႅၼ်းဝႆးဝႆး တေလႆႈၸႂ်ႉၸိူင်ႉၼၼ်ဝႃႈ ယႃႈမၼ်း ၵွႆးၼႃႇဝႃႈ သင်ဝႃႈပေႃႈၶဝ်လႆႈၶႅၼ်း ၵမ်းလဵဝ်ၼေႃႈ ၵူၼ်းႁၢၵ်ႈၼၼ်ႉ သမ်ႉဝႃႈတေတၢႆဝႃႈ။ ယၢမ်းၼၼ်ႉ ၽႂ်ၵေႃႈ ဢမ်ႇဢိုတ်း ယိုဝ်းယိုတ်း ၵိုတ်းၵတ်း ၵၢင်ၵိင်ႇလူင်ၵႂႃႇယူႇ ႁင်းၽႂ်ႁင်းမၼ်းဝႃႈ။ ႁႆႈၵေႃႈဢမ်ႇႁတ်းႁႆႈ ၵိၼ်ၵေႃႈဢမ်ႇႁတ်းၵိၼ် ဢမ်ႇၸၢင်ႈတွပ်ႇၵႂၢမ်းပူႇသႅၼ်ႇၼၼ်ႉသေၵေႃႈ တေႃႇတေၽႅပ်ႈတႃယွပ်းယွပ်းယႅပ်းယႅပ်း မႄႈယၵ်ႉတူၺ်းလုၵ်ႈ လုၵ်ႈဝႆႈတူၺ်းမႄႈ ႁဵတ်းၼႆယူႇႁင်းၶဝ်ဢႃႈ။ ၼႆႉ ၵူၼ်းႁဝ်း ပေႃးထိုင်တီႈတႄႉဝႃႈၼၼ်ၼႃႇ။ ႁဵတ်းၼၼ်ယဝ်ႉ ပူႇသႅၼ်ႇဝႃႈ မႃးလႄႈ ဢဝ်မႃးလႄႈ ၵေႃႉလႂ်တေၵိၼ် ၸိုင်သူဝႃႈ သူႁၵ်ႉဢူႈသူ လိူဝ်သေၸႂ်ၵဝ် ၸႂ်သူၵွၼ်ႇဝႃႈၼႆ။ ဢဝ်မႃးလႄႈ ၵေႃႉလႂ်ႁၵ်ႉ ႁၵ်ႉၵူႈၵေႃႉၶႃႈယဝ်ႉလႃႈ။ ၵွႆးၵႃႈ ႁဝ်းဢမ်ႇႁတ်းၵိၼ်။ ပူႇသႅၼ်ႇၸင်ႇ ယိပ်းငမ်းၵမ်ဢဝ်ၽွင်ယၢဝ်းယၢဝ်း ၽုၵ်ႇသႂ်ႇဢူႈၶဝ်သေ ဢဝ်ၵိုင်ႉၵၢင်ႉၽုၼ်ႇလုၵ်ႉမႃးၵမ်း မႃးၼင်ႈယူႇတုၵ်ႉသုၵ်ႉသေယဝ်ႉ။ ဢေႃႈ တၢႆၼႆႉ ၽႂ်ၵေႃႈၵူဝ် ႁၵ်ႉတူဝ်ၵဝ်ႇလိူဝ်ပိူၼ်ႈ ဢၼ်ဝႃႈၼႆႉ ၵဝ်ပွင်ႇၸႂ် လီလီငၢမ်းငၢမ်းယဝ်ႉ ၼႆဝႃႈ။ ဢၢႆႈၼုင်ႈသလႃႇၼၼ်ႉၵေႃႈ ၵတ်းၼင်ႇၵဝ်ႇၼႃႇ။ ပေႃးၵတ်းမွၵ်ႈၼၼ်ႉၵေႃႈ ၶိုၼ်းတူဝ်ၶိုၼ်ႈမႃးလႆႈၼႃႇ။ မိူဝ်ႈၼႆႉ ဢပုမ်ႇသိုၵ်းပိုၼ်း ဢပုမ်ႇပွတ်းပွတ်းဢွၼ်ႇ ဢၼ်ၼႆႉ ၼီႈတၢၼ်းဢၼ်ၼႆႉ ပေႃးႁဝ်းမႃးၶႆႈၸႂ်ၸဵၼ်းၸႃးဝႃႈ ၵူၼ်းႁဝ်းၼႆႉ ပေႃးယူႇလၢႆလၢႆတႄႉ ၽႂ်ၵေႃႈဝႃႈႁၵ်ႉၽႂ်၊ မေးၵေႃႈဝႃႈႁၵ်ႉၽူဝ် ၽူဝ်ၵေႃႈဝႃႈႁၵ်ႉမေး လုၵ်ႈၵေႃႈဝႃႈႁၵ်ႉမေး လုၵ်ႈၵေႃႈဝႃႈႁၵ်ႉပေႃႈ ႁဵတ်းၼႆ ပေႃးယူႇလၢႆလၢႆၼႃႇ။ တႄႇပေႃးႁဝ်းတူၺ်းၼင်ႇ ဢပုမ်ႇပွတ်းၼီႈတၢၼ်းဢွၼ်ႇၼၼ်ႉၼႆႉ မိူဝ်ႈပူႇသလႃႇဝႃႈ တေဢဝ်ယႃႈယႃမႃးၼႆႉ ပၼ်လုၵ်ႈမၼ်းၵိၼ်ၼႃႇ။ သင်ဝႃႈလုၵ်ႈမၼ်းၵိၼ်မႃး ႁၵ်းမႃး တေဢဝ်ႁၵ်းလုၵ်ႈမၼ်း တိုၵ်းပၼ်ပေႃႈၶဝ်။ ပေႃးပေႃႈၶဝ်လႆႈၵိၼ်ယဝ်ႉ တေၶႅၼ်းမႃးၵမ်းလဵဝ်။ ၵူၺ်းၼႃႇဝႃႈ လုၵ်ႈၶဝ်ၵူၼ်းၵေႃႉတေႁၵ်းၼၼ်ႉ သမ်ႉတေတၢႆဢႃႈ။ ၸႂ်ႈၶဝ် ၽႂ်ၵေႃႈဢမ်ႇႁတ်းဢဝ်ၵိၼ်ႁေၵေႃႈဝႃႈၼႃႇ။ ဢၼ်ၼႆႉၼႃႇ ၵူၼ်းႁဝ်းမၼ်းႁၵ်ႉၵၼ် မၼ်းႁၵ်ႉမႃးတႄႉ မၼ်းဝႃႈဢဝ်ၵူၺ်း။ တီႈတႄႉ ထိုင်တီႈတႄႉ မၼ်းၵေႃႈမႃးႁဵတ်းဢႃႈ။ တႄႇဝႃႈ ၵူၼ်းႁဝ်းၼႆႉ မၼ်းႁၵ်ႉတူဝ်ၵဝ်ႇလိူဝ်ပိူၼ်ႈ။ တူဝ်ၵဝ်ႇၼႆႉ ႁၵ်ႉတူဝ်ၵဝ်ႇလိူဝ်ပိူၼ်ႈ။ ပေႃးထၢင်ႇမၼ်းႁၵ်ႉပေႃႈၶဝ် လိူဝ်ၸႂ်မၼ်းတႄႉ ပေႃးၼႆ မၼ်းၵေႃႈႁတ်းၵိၼ်ဢဝ်ၵေႃႈလႆႈ။ ဢၼ်ၼႆႉ ၽႂ်ၵေႃႈဢမ်ႇႁတ်းၵိၼ်ၼႆၵေႃႈ တၢင်းလၢတ်ႈလႄႈတၢင်းႁဵတ်း တၢင်းလၢတ်ႈလႄႈတၢင်းမူၼ်ႈ မၼ်းၵေႃႈဢမ်ႇထူပ်းၺႃးမႅၼ်ႈၵၼ်။ ၵွပ်ႈပိူဝ်ႈၼၼ်လႄႈ ႁဝ်းတေႁဵတ်းသင် တေယူႇတေသဝ်း ၸိူင်ႉႁိုဝ် တၢင်းႁၵ်ႉမၼ်း ၸႅတ်ႈၸၢင်ႇတႄႉ ဢမ်ႇၸႅတ်ႈၸၢင်ႇတႄႉ ဢၼ်ဝႃႈၼၼ်ႉၵေႃႈ ႁဝ်းလူဝ်ႇမေႃ ႁႂ်ႈမၼ်းထုၵ်ႇမႅၼ်ႈထုၵ်ႇတၢင်းမၼ်းၼႃႇ။ တၢင်းႁဝ်းလၢတ်ႈ တၢင်းႁဝ်းႁဵတ်း ၽူႈတူၺ်းႁဝ်းၼင်ႇ ၼႂ်းၵႂၢမ်းသွၼ်ၶွင် ပုတ်ႉထၽြႃးပဵၼ်ၸဝ်ႈႁဝ်းၵေႃႈ တၢတ်ႈမႃးၸိူင်ႉၼၼ်ၼႃႇ။ လွင်ႈယူႇပိုင်ႈၵိၼ်ၵူၼ်းႁဝ်းၼေႃႈ လႄႈၵႃႈတၢင်းၼႂ်းၼၼ်ႉ ပေႃးၶႂ်ႈႁူႉဝႃႈ ၵူၼ်းလီလႄႈ ၵူၼ်းဢမ်ႇလီၼၼ်ႉ မၼ်းတႅၵ်ႇတၢင်ႇလႅၵ်ႈလၢႆႈၵၼ်ၸိူင်ႉႁိုဝ်။ ၵူၼ်းလီၼၼ်ႉ လၢတ်ႈၵေႃႈလၢတ်ႈလီ ဝူၼ်ႉၵေႃႈဝူၼ်ႉလီ ႁဵတ်းၵေႃႈႁဵတ်းလီ ၼႃႇ ပိူၼ်ႈၸင်ႇဝႃႈ ၵူၼ်းလီ။ တူဝ်ႁဝ်းၵေႃႈ ဢမ်ႇလႆႈၽိတ်းသိၼ်ၽိတ်းထမ်း၊ သူပ်းႁဝ်းၵေႃႈလၢတ်ႈလီ၊ ၸႂ်ႁဝ်းၵေႃႈဝူၼ်ႉလွင်ႈတၢင်းလီ။ ဢၼ်ၼႆႉလႆႈဢင်ႇၵႃႇလၵ်ႉၶၼႃႇၵူၼ်းလီ။ ဢင်ႇၵႃႇလၵ်ႉၶၼႃႇၵူၼ်းမိူၵ်ႈၶဝ်သမ်ႉပဵၼ်ၸိူင်ႉႁိုဝ်၊ သူပ်းၵေႃႈလၢတ်ႈႁၢႆႉ၊ တူဝ်ၵေႃႈႁဵတ်းဢၼ်ႁၢႆႉဢၼ်ၸၢမ်း၊ ပေႃႉပိူၼ်ႈ ၶႃႈပိူၼ်ႈ ႁႅမ်ပိူၼ်ႈ ၼၼ်ႉၼႃႇ။ သူပ်းႁဝ်းလႃႇပိူၼ်ႈ လၢတ်ႈၵႂၢမ်းလီထုၵ်ႇႁူထုၵ်ႇၸႂ် ၸိူဝ်းၼႆႉၵေႃႈမီးလူး။ ၸႂ်ႁဝ်းမႃးဝူၼ်ႉ ၸႂ်ၵူတ်ႉၸႂ်ငေႃး ထႅင်ႈႁၼ်ပိူၼ်ႈမၵ်းမီးလႄႈ ႁဝ်းၵေႃႈဢမ်ႇၼႃႇလူဝ်ႇ၊ ႁၼ်ပိူၼ်ႈတၢင်းလီလႄႈ ႁဝ်းၵေႃႈၸင်းပိူၼ်ႈ၊ ႁၼ်ပိူၼ်ႈၽၢၼ်လႄႈ ႁဝ်းၵေႃႈၶီႇၼဵၵ်းတဵၵ်းတဵၵ်းၵိၼ်ပိူၼ်ႈ၊ ဢမ်ႇၼပ်ႉယမ်ပိူၼ်ႈ၊ ဢမ်ႇသၢင်ႈၵိၼ်ပိူၼ်ႈ ဝႃႈဝီႈလူင်ၵႂႃႇ။ ၸိူဝ်းၼႆႉ ပိူၼ်ႈႁွင်ႉဝႃႈ ဢင်ႇၵႃႇလၵ်ႉၶၼႃႇၵူၼ်းမိူၵ်ႈ။ ဢင်ႇၵႃႇလၵ်ႉၶၼႃႇၵူၼ်းမိူၵ်ႈ။ တႄႇဝႃႈ ၵူၼ်းႁဝ်းၼၼ်ႉ ပေႃးၶႂ်ႈလီ ပေႃးၼႆၸိုင် တူဝ်ႁဝ်းၵေႃႈ လူဝ်ႇႁဵတ်းႁႂ်ႈမၼ်းလီ၊ လၢတ်ႈၵေႃႈ လၢတ်ႈႁႂ်ႈမၼ်းပဵၼ်ၽွၼ်းလီ၊ ဢၼ်ႁဝ်းဝူၼ်ႉၵေႃႈ ႁဝ်းဝူၼ်ႉလီ။ ဢၼ်ၼႆႉ ပိူၼ်ႈဢဝ် ၸင်ႇဝႃႈ ၵူၼ်းပဵၼ်ၵူၼ်းလီ။ ပေႃးဢမ်ႇၸႂ်ႈၸိူင်ႉၼၼ်ၸိုင် သူပ်းႁဝ်းလၢတ်ႈလၢႆလၢႆၵေႃႈ ၸႂ်ႁဝ်းဢမ်ႇၸွမ်း၊ တူဝ်ႁဝ်းၵေႃႈ ဢမ်ႇႁဵတ်းၸွမ်း ပေႃးၼႆၸိုင် မၼ်းဢမ်ႇၸႂ်ႈၵူၼ်းလီတႄႉ ၼႆဝႃႈ။ ၵၢၼ်ႁၵ်ႉၵၼ်ၼႂ်းလေႃးၵၼႆႉ တင်းလၢႆၵေႃႈလီ ပေႃးၵူၼ်းၽူဝ်ၼၢင်းမေး လုၵ်ႈလၢင်းၵၢင်တဝ်ႈ ၸိူဝ်ႉမဵဝ်းၸိူဝ်ႉၶိူဝ်းပီႈၼွင်ႉ ႁၵ်ႉၵၼ်ဝႃႈၼႆသေတႃႉၵေႃႈ မၼ်းတေႁၵ်ႉၵၼ်တႄႉတႄႉ ဝႃႈၼၼ်။ ပေႃးႁၵ်ႉၵၼ်တႄႉၼႆ မီးႁၢင်ႈတေလႆႈၸွႆႈၵၼ်တႄႉ ၶၢမ်ႇတၢႆတၢင်းပေႃႈတၢင်းမႄႈတႄႉ မၼ်းပဵၼ်လႆႈလႄႈ ပၢၼ်ႁဝ်းဝႃႈ ယထၵႃႇမိူဝ်ႈလဵဝ်ၼႆႉ မိူၼ်ၼိုင်ႈပၢၼ်ၽြႃးလွင်းသူႇတၵွင်း ပုၵ်ႉၵူဝ်ႇၽူႈလႂ် ၽူႈလီၵူၼ်းမျၢတ်ႈ ပုတ်ႉထၽြႃးပဵၼ်ၸဝ်ႈၼႆႉတႄႉၵေႃႈ ၸုၼ်ႉလူႇတူဝ်လူႇၸႂ် လူႇဝၢၼ်ႈလူႇမိူင်း လုၵ်ႈလၢင်းၼၢင်းမေး လူႇပၸ်ၸေးဢုၵ်ႉၸႃႇ ၸုၼ်ႉလူႇလႆႈတႄႉ ပိူၼ်ႈမီးၵႂၢမ်းတီႈဝႃႈသေလၢႆၶိုၼ်း ဢမ်ႇမီးၵႂၢမ်းတီႈဝႃႈၵိၼ်လႅင်ၶိုၼ်း ၸိူဝ်းၼႆႉပိူၼ်ႈမီးလႆႈ။ ဢၼ်ၼႆႉပိူၼ်ႈႁွင်ႉဝႃႈ ပဵၼ်ပုၵ်ႉၵူဝ်ႇသူႇတၵွင်း ၽူႈလီၵူၼ်းမျၢတ်ႈ ဢၼ်ၸႅတ်ႈဢၼ်ၸၢင်ႇဢၼ်မၢၼ်ႇမၼ်းတႄႉ ယၢင်ႇၵႂၢမ်းၵပ်းထုၵ်ႇႁဝ်းဝႆႉဝႃႈ တႃႇႁဝ်းဢမ်ႇလႆႈ ၽိူဝ်ႇၼၼ်ႉဢမ်ႇလႆႈၵိၼ် တႃႉႁဵတ်းၼၼ် ဢမ်ႇတၼ်းၵိၼ် ၵတ်ႉၵႃႉ တႃႉႁဝ်းဢမ်ႇလႆႈၼႃႈ ၵတ်ႉၵႃႉၵိၼ်ဢွၼ်တၢင်း တႃႉဢဝ်ဢမ်ႇလႆႈသႂ်ႇ တႃႉဝႆႉဢမ်ႇလႆႈသိမ်း တႃႉႁဝ်းတူၺ်းၵွၼ်ႇ ယႃႇႁွၼ်ဢုပ်ႇလူင် တႃႉႁဝ်းဢမ်ႇၸႅင်ႈ ဢုပ်ႇထႅင်ႈပဵၼ်လူမ်း မီးလူး တႃႉတူၺ်းတႂ်ႈ ၸႂ်ဝူၼ်ႉသုင် လၢႆမဵဝ်းၸႂ်ၵူၼ်းၼႆႉၼႃႇ တႃလမ်ႁၼ်ငိုၼ်းၽိူၵ်ႇ ၸၢင်ႉမိူၵ်ႈႁၢႆႉတေႃႇၵၼ် ၼႆႉ ၸိူင်ႉၼႆၵေႃႈမီးၼႃႇ ယၢင်ႇၵႃႈလၵ်ႉၶၼႃႇၵူၼ်း ဢမ်ႇလီလၢႆလၢႆ တႃၽိတ်းဝႃႈၸၢမ်းၵၢမ်ႇ တႃၶၢမ်ႇသုမ်းလၢႆလၢႆ တႃသွင်ၶွၼ် ဢိၵ်ႇၵၢင်ဝၼ်းလုၵ်ႈၼိုင်ႈ တႃပိူၼ်ႈတေလူႉၼၼ်ႉ မၼ်းဢမ်ႇၸႂ်ႈပုၼ်ႈႁဝ်းလီ တႃႁဝ်းတေလီၼၼ်ႉ ယႃႇႁႂ်ႈဝႆႉပၼ်ပိူၼ်ႈလူး ၼႂ်းၵၢမ်ႇၵၢပ်ႈပုၵ်ႇၸိူဝ်းၼႆႉ ပဵၼ်တီႈလဵဝ် ၸႂ်ႉဢဝ်တီႈၵႂႃႇပဵၼ် ၵူၼ်းတွၼ်ႈသွၼ်လၢႆလၢႆ တႄႉၼၼ်ႉၵေႃႈဝႃႈ တီႈၵေႃႈၸတ်း ႁတ်းၵေႃႈတႅၵ်ႇ တီႈၶူမ်းဢမ်ႇယၢႆး တီႈၵၢႆးဢမ်ႇတိုၼ်ႈ တီႈၶႅၼ်းၵူႈလႆႈ တီႈမႆႈယႃႇပၼ် တီႈၶႅၼ်းၵူႈလႆႈဝႃႈ တီႈမႆႈယႃႇပၼ် ၼႆႉ ဢၢင်ႈၵႃႈၵူၼ်းလီၼႃႇ တီႈပိူၼ်ႈလိူတ်ႇလွၼ်ႉ ႁွၼ်ႉႁွႆးမႆႈၸႂ်ၼႃႇ ႁဝ်းလႆႈၸွႆႈထႅမ်ပၼ် တီႈတႅမ်ႇယႃႇလၢၼ်း တီႈယၢၼ်ယႃႇၸွၼ်ႉ တီႈႁၢႆးယႃႇၵႃႇ တီႈသႃႇတူဝ်ထၢင် တီႈဝၢၼ်ႈၵေႃႈၵွင်း တီႈၵျွင်းၵေႃႈသႃႇ တီႈပိုင်ႈႁဝ်းယႃႇၶႃႉ တီႈမႃးႁဝ်းယႃႇထဵင် တီႈၵိၼ်ယႃႇႁႂ်ႈၶွၼ်း တီႈၼွၼ်းယႃႇႁႂ်ႈႁႄႈ တီႈတုၵ်ႉၶယူႇ တီႈတုၵ်ႉၶယူႇၼၼ်ႉ သူယႃႈၵႃႇၸူး တေၼင်ႈႁႂ်ႈတူၺ်းလုၵ်ႉ တေၸုၵ်းႁႂ်ႈတူၺ်းၶႃ တေပႆတူၺ်း တေပႆႁႂ်ႈတူၺ်းၽၢႆႇ တေဝၢႆႇႁႂ်ႈတူၺ်းတၢင်း တေယၢင်ႈတူၺ်းတိၼ် တေၵိၼ်တူၺ်းတီႈ တေဢွၵ်ႇၵႃႉလူဝၼ်း တိုၼ်းဢမ်ႇတၼ်းၵိၼ်ပိူၼ်ႈ။ တေသိုဝ်ႉထွမ်ႇၶၼ်ၶၢႆ တေၶၢႆထွမ်ႇၶၼ်သိုဝ်ႉ တေၵႃႉတူၺ်းပေႇတၢင်ႇ ထၢင်ႇသုၼ်ႇသမ်ႉၶႅၼ်းပုၵ်း တေၵိၼ်ယႃႈဢၼ်ၼႃႇ တေၵႃႈယႃႈပွင်ထိူင်း တေလတ်း ဢိုၼ်ၼမ်ႉလၢႆး ၵေႃႉၸၢႆးဝူၼ်ႉၸွတ်ႇၸွတ်ႇ တေၶီႈသင်ႇႁႃႁူးလွင်ႈ ၶွင်သင်ဢမ်ႇတၼ်းတူၺ်း ၼႆႉ ၸိူင်ႉၼႆ ၵၢမ်ႇၵၢမ်ႇထုၵ်ႇလၢႆလၢႆ တၢင်းလၢတ်ႈၵေႃႈသႃႇ တၢင်းၵႃႈၵေႃႈလိူင်ႇ တၢင်းႁဵတ်းၵၢင်ႈ တၢင်းဢၢင်ႈယႂ်ႇ တၢင်းဝူၼ်ႉဢမ်ႇႁူမ်ႈပိူၼ်ႈ ပိူၼ်ႈလၢတ်ႈႁဝ်းယႃႇၶတ်း တၢင်းႁၼ်ဢမ်ႇႁူမ်ႈသဵၼ်ႈ ယႃႇတၢပ်ႈလဵၼ်ႈႁဵတ်းႁူၺ်း တၢင်းၵျၢမ်ႇဢမ်ႇႁူႉသၢႆ ယႃႇၵႃႉၶၢႆႁူမ်ႈၵုၼ်ႇ တၢင်းၵိၼ်ဢမ်ႇမႃးမိူဝ်ႈသႃႇ တၢင်းၵႂႃႇဢမ်ႇမႃးမိူဝ်ႈတၼ်း တၢင်းတၢႆဢမ်ႇပႂ်ႉမီးမၢၵ်ႈ ဢသၢၵ်ႈ ဢမ်ႇထႃႈၶိင်ႇယၢမ်း တၢင်းၵျၢမ်ႇပႆႇမူတ်း ဢသၢၵ်ႈယူတ်း တၢင်းလၢတ်ႈၸၢင်ႇ တၢင်းထၢင်ႇၵေႃႈမႅၼ်ႈ တၢင်းလူႇဢမ်ႇမီး တၢင်းလီဢမ်ႇလႆႈ ၸိူဝ်းၼႆႉၵေႃႈ လီဢဝ်လၢႆလၢႆၼႃႇ။ တၢင်းႁဵတ်းဢမ်ႇဝႆးလႆႈ ၶႆႈၸႂ်ဢမ်ႇၸၢင်ႈသုတ်း တၢင်းမၵ်ႉဢမ်ႇႁူမ်ႈလၢႆး ယႃႇၵိၼ်ငၢႆးႁူမ်ႈမူႇ တၢင်းထၢင်ႇဢမ်ႇမိူၼ်ၵၼ် ႁၼ်ၶူဝ်းယႃႇႁူမ်ႈသိုဝ်ႉ တၢင်းၸႃႉဢမ်ႇမီး တၢင်းလီဢမ်ႇသဵင်ႈ တၢင်းလၵ်းလူမ်ႉၸဝ်ႈၵုၼ်ႇ တၢင်းသုၼ်ႇလူမ်ႉၸဝ်ႈသႅင် တၢင်းႁဝ်းၶႂ်ႈၼႃႇၼႃႇ ယႃႇႁႂ်ႈပိူၼ်ႈလႆႈၼႄး တၢင်းလႂ်ယႃႇႁႂ်ႈသႃႇ ၼႃႈတၢင်းလႂ်ဢမ်ႇလီ တၢင်းၼွၵ်ႈႁၢမ်းယွၵ်းယွၵ်း ပၢၼ်ၼႂ်းဢွၵ်းငိုၼ်းမၢၵ်ႈ ၸိူင်ႉၼႆၵေႃႈမီးၼႃႇ။ ၵူၼ်းႁဝ်း ၵူၼ်းသထေးၶဝ် ၵမ်ႈၽွင်ႈ မၼ်းဢမ်ႇႁူႉသူႇ ႁဵတ်းႁၢင်ႈႁဵတ်းၽၢင်ၵေႃႈ တႄႉတႄႉလူး။ တၢင်းလၢတ်ႈဢမ်ႇႁူမ်ႈႁွႆး ယႃႇပေတွႆႇၵၼ်လႄႈ တၢႆၼႆႉ ၽႂ်ၵေႃႈၵူဝ် ႁၵ်ႉတူဝ်ၵဝ်ႇလိူဝ်ပိူၼ်ႈ တူဝ်ဢမ်ႇပႆ ၽႆးဢမ်ႇလုၵ်ႉ တူဝ်တၢႆ လၢႆးဢမ်ႇၼဝ်ႈ ၼႆႉ ၸိူင်ႉၼႆ ၸႃႇၵႃႇပဵၼ်ၵၢမ်ႇၵပ်းထုၵ်ႇလၢႆလၢႆ ပဵၼ်တႃႉလၢႆလၢႆၼႃႇ။ တူဝ်ၼၢင်းႁၢင်ႈလႄႈ ယႄႈၶႅၼ်းသေၵႆ တူဝ်ဢၼ်တူင်ႉ ၶွၼ်ႉၽူင်းၸွတ်ႇၵူႈၽၢႆႇ တူဝ်ၼိမ်ႁၢင်ႈၶွၼ်ႉ ၸွၼ်ႈၽႅဝ်ၵူႈတီႈ တူဝ်ဢမ်ႇပႆ ႁၢင်ႈၵၵ်းၵႆၸွတ်ႇၸႅတ်ႈ တူဝ်ပႆႇတၢႆ ဢၢႆမဵၼ်ပေႃးဢွၵ်ႇ ဢၼ်ၼႆႉၵေႃႈလီ ဢၢႆၶူဝ် တူဝ်ယင်းပႆႇတၢႆ ဢၢႆမဵၼ်ပေႃးဢွၵ်ႇၵႂႃႇၵူၼ်းဢဝ်ၼႆႉၼႃႇ။ တူဝ်လဵၵ်ႉၵိၼ် တူဝ်လဵၵ်ႉၶႄႇ တူဝ်လႂ်ၽိတ်းမီးတူဝ်ၼၼ်ႉ တိူဝ်ႉၸႂ်ၸဵပ်းယွမ် တွမ်ၸႂ်ၸဵဝ်းပီး တိူဝ်ႉၸႂ်မႂ်တူဝ် ၵူဝ်ၽႅဝ်ၸၢင်ႈယွင်ႇ ၸိူင်ႉၼႆၵေႃႈလီဢဝ်။ တိူဝ်ႉၸႂ်ၼွၼ်းဢမ်ႇလႆႈ မႆႈၸႂ်ၼွၼ်းဢမ်ႇလပ်း တိူဝ်ႉၵေႃႈၵဝ်ႇ ပဝ်ႇၵေႃႈယွၵ်း တိူဝ်ႉတီႈလႂ် လီၸႂ်တီႈၼၼ်ႈ တိူဝ်ႉၵေႃႉၼိုင်ႈ ႁႆႈတၢင်းႁိူၼ်း တႆႈႁိူၼ်းၼိုင်ႈ ႁႆႈတၢင်းဝၢၼ်ႈ တိူဝ်ႉတူဝ်ၽႂ် မႆႈၸႂ်မၼ်း တူၺ်းၼမ်ၼမ် သိုဝ်ႉဢေႇဢေႇ ယႃႇၵူဝ်သရေႇသုမ်း တူၺ်းလုပ်ႈလပ်ႉဢမ်ႇလီ ၸၢင်ႈလႆႈၶီမိူဝ်းၼႃႈ တူၺ်းဝၼ်းၸင်ႇၵိၼ်ၶႅၵ်ႇ ပိူၼ်ႈမႅၵ်ႇၵွင်ႈမႃးယွပ်း တူၺ်းဝၼ်းယဝ်ႉၸင်ႇဢဝ် ၺႃးၶွင်မဝ်ၵႂႃႇဢေႇ တူၺ်းဝၼ်းယဝ်ႉၸင်ႇၵႂႃႇ လွတ်ႈပႃႇလႃႇႁၢမ်းၵိၼ် တူၺ်းတီႈၵိူတ်ႇၸင်ႇတၢႆ တူၺ်းတီႈၶၢႆၸင်ႇသိုဝ်ႉ။ ဢၼ်ၼႆႉၵေႃႈ ပဵၼ်ၵႂၢမ်းၵပ်းထုၵ်ႇမၵ်ႉၵထႃႉ ၵူၼ်းမိူဝ်ႈၵူႈပွၵ်ႈသွၼ်ဝႆႉ။ တူၺ်းဝၼ်းၵႂႃႇၸၢင်ႈႁၢမ်း ပႂ်ႉယၢမ်းလီၸၢင်ႈလုတ်ႈ ပႂ်ႉၼႃႇဢလႃးၵေႃႈၼႃႇ။ တူၺ်းယဝ်ႉတူၺ်းထႅင်ႈ ၸင်ႇၸၢင်ႈတီႈဢေးမၼ်းၼႃႇ တူၺ်းပႃးၺၢၼ်ႇဢၼ်ပႃးတွင်း တူၼ်ႈၽၵ်းလိူဝ် ၽိူဝ်ႇတၢင်းပိူၼ်ႈလၢႆလၢႆ ၵၼ်တေႃႇတေႃႇလႃႈ တူတ်ႈႁႂ်ႈမႃၸႂ်လီ ၶီႈႁႂ်ႈမႃၸဵဝ်းမိုတ်ႈ တူတ်ႈၼႂ်းၽႃႈ ၵႃႈၼႂ်းလုၵ်ႈၼွၼ်း တူၵ်းလိုၼ်း ၸူဝ်ႈၽႃႈမႅပ်ႈ လႅပ်ႈဢမ်ႇတၼ်းလႆႈၵိၼ် တူၵ်းလိုၼ်းဢမ်ႇလႆႈလွင်ႉ ပိူၼ်ႈယွင်ႈၵႂႃႇ ႁဝ်းႁၢမ်း တူၵ်းလိုၼ်းဢိတ်းဢိတ်း ၽိတ်းငိုၼ်းလႆႈလၢႆမိုၼ်ႇ တူၵ်းၵေႃႈမၢင်ႇ ဝၢင်းၵေႃႈတႅၵ်ႇ တူၵ်းၸႂ်တၢၼ်ႇၽႃႉသပ်းလင် ၵၢင်ၸႂ်မိူဝ်ႈပူႇပၢႆး မိူဝ်ႈပူႇပၢႆးၼီႈ တူပ်းႁႂ်ႈလၢပ်ႇ တၢပ်ႈႁႂ်ႈၵူဝ် တဵၵ်း ယဵၵ်ႈၶႅၼ်းၵွင်ႇ ယွင်ႈယဵၵ်ႈၶႅၼ်းၼႅမ်း တဵၵ်းၼမ်ႉႁူမ်ႈတႃႈ ယႃႇဝႃႈၵႂၢမ်းၶတ်းၵၼ် တၢၵ်ႇၽႃႈထႃႈၼၢႆးလူင်း တၼ်းဢွၼ် ၸူဝ်ႈလွၵ်ႈယႃႈ ၵတ်းၵႃႈၸွမ်းၵမ်းလဵဝ် တေႃႇၵၢင်တၢင်းသၢၵ်ႈၽႃႉ ႁဵတ်းလွင်ႈၸႃႉသၢၵ်ႈၵႂၢမ်း ၸိူင်ႉၼႆၵေႃႈ ပဵၼ်ၵႂၢမ်းသူၼ်လၢႆလၢႆ။ တူဝ်သႃႇဢမ်ႇဢွၼ်လီ တၢင်းၶီဢမ်ႇဢွၼ်သႃႇ တွင်းဝႃႈပေႃးၶေႃး ယင်းဝႃႈပႆဢိမ်ႇ တွင်ႉၶိုၼ်ႈတၢၼ်ႇတေတၢႆ ပေႃးႁၢႆတၢၼ်ႇႁဵတ်းလဵၼ်ႈ။ ၼႆႉၵေႃႈပဵၼ်ယေႃးၵႃႇမႃးလႄႈ ဢၼ်လႂ်မဵဝ်းၼႃႇ ၵေႃႈပဵၼ်ယူႇလီ မၼ်းပေႃးတၢၼ်ႇတေတၢႆ ၵေႃႈႁၢႆမႃး မိူၼ်ပိူၼ်ႈႁဵတ်းလဵၼ်ႈၼႃႇ။ တွင်ႉၽႃႉလၼ်ႇတူၵ်းမႃး ၵူၼ်းၶႃယၢဝ်းတေၵမ်ႉ တွင်ႉမႆႈၶဝ်ႈၸႂ်ပွတ်း ၵွတ်ႇမႃးတေႃးသႃႉယႂ်ႇ မႅၼ်ႈမူတ်းဢႃႉ ၸိူင်ႉၼႆ။ တွင်ႉၶိုၼ်ႈတၢင်ႇမႄႈမၼ်း ဢၼ်မႄႈပၼ်မၢဝ်ႇထဝ်ႈ တွင်ႉဢမ်ႇတၼ်းၼင်ႇၶႃ ႁႃၵိၼ်ၸင်ႇတေလႆႈ။ ထွမ်ႇပၢၵ်ႇၽူႈယိင်း ၼုင်ႈသိၼ်ႈလၢႆး ထွမ်ႇပၢၵ်ႇၽူႈယိင်း ၼုင်ႈသိၼ်ႈလၢႆး ထွမ်ႇပၢၵ်ႇၽူႈၸၢႆး ၼုင်ႈၵူၼ်ႈၵွမ်ႈ တၢႆတေႃႇတဵင်ႈ ၽႂ်ဢမ်ႇလဵင်ႉၶဝ်ႈၽႂ် တိၼ်မိုဝ်းပဵၼ်ၶႃႈတွင်ႉ ပိူၼ်ႈဢမ်ႇႁွင်ႉပၼ်လၢႆ။ တၢၼ်ႇၶူဝ်ႁႂ်ႈယုမ်ႉ တၢၼ်ႇယုမ်ႉႁႂ်ႈႁၢႆလၢႆ တွႆႇၸင်ႇလင် မၢင်ၸင်ႇမေႃး ၸိူင်ႉၼႆ ၸႃႇၵႃႇၼႆႉပဵၼ် မၵ်ႉၵထႃႉ ၵႂၢမ်းၵပ်းထုၵ်ႇ လႄႈဝႃႈ ၵႂၢမ်းသင်ႇၵႂၢမ်းသွၼ် ဢၼ်ႁဝ်းၵေႃႈမေႃၵဵပ်း မေႃၵေႃႈပဵၼ်တွၼ်ႈသွၼ်ႁဝ်း တႃႇလီၵႂႃႇၶၢဝ်းတၢင်းၼႃႈ တႃႇတေယူႇတေၵိၼ်ၵႂႃႇ။ ၼႂ်းလေႃးၵတင်းလၢႆၼၼ်ႉ ဢၼ်ၼႆႉၵေႃႈ ပေႃးမႃးတူၺ်းယၢင်ႇ ဢပုမ်ႇပွတ်းပွတ်းဢွၼ်ႇ တီႈဝႃႈမႃးမိူဝ်ႈၵႆႈၼၼ်ႉၼႃႇ တၢႆၼႆႉ ၽႂ်ၵေႃႈၵူဝ်ႁၵ်ႉတူဝ်ၵဝ်ႇလိူဝ်ပိူၼ်ႈ တႄႇဝႃႈယူႇလၢႆလၢႆတႄႉၵေႃႈဝႃႈ ႁၵ်ႉလုၵ်ႈႁၵ်ႉမေးၼမ် ၽူဝ်မေး တီႈၸႃႉဢဝ်ၵၼ်ၵေႃႈလီ ပဵၼ်ၸူႉပဵၼ်ၸူဝ်းၵၼ်ၵေႃႈလီ ဝႃႈႁၵ်ႉလိူဝ်တူဝ်လိူဝ်ၸႂ် ႁၵ်ႉသူၵေႃႉလဵဝ် သူၵေႃႈဝႃႈႁဝ်းၵေႃႉလဵဝ် ႁၵ်ႉလုၵ်ႈႁၵ်ႉလၢင်း မီးႁႅင်းတႅၵ်ႇ တႄႇပေႃးထိုင်တီႈတႄႉမၼ်းၼႆႉ မၼ်းၵေႃႈ ၽႂ်ၵေႃႈဢမ်ႇႁဵတ်းလႆႈၼႃႇ။ ပေႃးတူၺ်းၼင်ႇ ပူႇသလႃႇ မၼ်းၵေႃႈၼၼ်ႉၼႃႇ ပေႃးၶဝ်ပဵၼ် ပေႃးတေတၢႆဝႆႉလီလီ ပေႃႈမႄႈၶဝ် ႁွင်ႉႁွင်ႉႁႆႈႁႆႈ မႄႈမၼ်းၵေႃႈႁႆႈ လုၵ်ႈလၢင်းမၼ်းၵေႃႈႁႆႈဝႃႈ ဢႃႇ ၵူဝ်ပူႇသလႃႇယႃပၼ် ႁႂ်ႈပေႃႈၸဵဝ်းၸိုၼ်ႈ ၸဵဝ်းႁႃႈၸဵဝ်းၶႅၼ်း ပူႇသလႃႇၼၼ်ႉ ၶႂ်ႈႁူႉဝႃႈ ၼမ်ႉၸႂ်ၶဝ်တေႁၵ်ႉ ပေႃႈၶဝ်တေႁၵ်ႉ ဢမ်ႇႁၵ်ႉတႄႉ ၼႆႉ မၢင်ၸၢမ်းၶဝ်တူၺ်းၼၼ်ႉၼႃႇ ႁႂ်ႈၶဝ်ဢဝ် ႁၢၵ်ႈၶဝ်ၼႃႇ တေယႃပၼ်ၶဝ်ၵိၼ်ၼႆႉ ၵိၼ်မႃးယဝ်ႉ တေႁၢၵ်ႈၶဝ် ႁၢၵ်ႈလုၵ်ႈႁၢၵ်ႈမေးၶဝ်ၼႃႇ ဢဝ်တိုၵ်းပၼ်ပေႃႈၶဝ်ၶိုၼ်း။ သင်ဝႃႈတိုၵ်းပၼ်ၼႃႇ ပေႃႈၶဝ်ၼၼ်ႉ တေလီမႃးၶိုၼ်း တေမီးဢသၢၵ်ႈသႂ် တေလီၵိၼ်ဝၢၼ် ဢသၢၵ်ႈယိုၼ်းယၢဝ်းမႃးၼႆႉ ၵွႆးၼႃႇ ၵွၼ်ႇၵိၼ်ၼၼ်ႉ ၵွၼ်ႇႁၢၵ်ႈၼၼ်ႉ ၵွၼ်ႇၵိၼ်ယႃႈလႄႈႁၢၵ်ႈၵၼ်ၼၼ်ႉ ပေႃးပေႃႈၶဝ်ၶႅၼ်း မၼ်းၵေႃႈတေတၢႆ ဢဝ်မႃးၽႂ်တေၵိၼ် ၵူႈသလႃႇဝၢင်းၶဝ်ၼႃႇ ၵဝ်တူၺ်းၼႃႈမႂ်း တူၺ်းၼႃႈၵဝ် မႄႈၵေႃႈတူၺ်းၼႃႈလုၵ်ႈ လုၵ်ႈၵေႃႈတူၺ်းၼႃႈမႄႈ မႃးထၢႆႇၵေႃႉၼႃႇ ဢၼ်ၼႆႉၵေႃႈ ဢဝ်မႃးဝူၼ်ႉဢဝ် တီႈဝႃႈၵႂၢမ်းၵူၼ်းႁဝ်းတီႈလၢတ်ႈမၼ်းဝႃႈ ၵဝ်ႁၵ်ႉမႂ်း မႂ်းႁၵ်ႉၵဝ် တီႈတႄႉမၼ်းဢမ်ႇၸႂ်ႈဝႃႈ ၵူၼ်းႁဝ်းၼႆႉ မၼ်းႁၵ်ႉတူဝ်ႁၵ်ႉၸႂ်ၼၼ်ႉ မၼ်းၼမ်လိူဝ်ပိူၼ်ႈဝႃႈ ၼေႃႈ။ ဢၼ်ၼႆႉ မၢၼ်ႇတႄႉ မၢၼ်ႇတႄႉၵေႃႈ ဢဝ်မႃးၶႆႈၸႂ်ၸဵၼ်ႇၸႃႇတူၺ်းဢဝ် ၵွႆးပေႃးပဵၼ်ၸဵပ်းမႃးဢီႈလွတ်ႈၵေႃႈ ဢူဝ်း ၶၼ်ၸႂ်ၼႃႇ။ ဢၼ်ၼႆႉၼႃႇ ယူႇလီၵိၼ်ပၼ်မႃး မႃးတူဝ် ဢမ်ႇၶႂ်ႈတၵ်ႉသဵင်ႈဢႃႈ။ တီႈတႄႉ ပေႃးႁၵ်ႉတူဝ်ၵဝ်ႇ ႁဝ်းတီႈတႄႉ ပေႃးၼႆၸိုင် ႁဝ်းလူဝ်ႇမေႃႁၵ်ႉ ၵမ်ႈၽွင်ႈ ႁၵ်ႉတူဝ်ၵဝ်ႇ မေႃႁၵ်ႉၵေႃႈ သမ်ႉယၢပ်ႇၵႂႃႇၼႆၼႃႇ။ ၵေႃႈ မၼ်းဝႃႈ မၼ်းႁၵ်ႉတူဝ်မၼ်းၼႃႇ သိုဝ်ႉငိုၼ်းသိုဝ်ႉၶမ်းမႃး ႁွႆႈပၼ်ၶေႃးမၼ်း ၵေႃႈသိုဝ်ႉငိုၼ်းသိုဝ်ႉၶမ်းမႃး သႂ်ႇပၼ်တိၼ်ပၼ်မိုဝ်းမၼ်း တီႈတႄႉမၼ်း ၸႂ်မၼ်းႁၵ်ႉၵႂႃႇၼၼ်ႉၼႃႇ။ ပေႃးမၼ်းႁၵ်ႉတူဝ်မၼ်းတႄႉ မၼ်းမိူၼ်ၼၼ်။ ၵူၼ်းတီႈပိူၼ်ႈႁၵ်ႉတူဝ်ပိူၼ်ႈတႄႉၼၼ်ႉ ပိူၼ်ႈတေလုမ်းလႃးတူဝ်ၵဝ်ႇပိူၼ်ႈ ၼင်ႇႁိုဝ်ယေႃးၵႃႇ တၢင်းၶႆႈတၢင်းပဵၼ် တေဢမ်ႇမႃး ၸပ်းမႃးထိုင် တၢင်းၸႂ်ပိူၼ်ႈၵေႃႈ ၼင်ႇႁိုဝ်တေလႆႈတႅမ်ႈပဵၼ်ဢၵုသူဝ်ႇ မႃးၶၢတ်ႈမႃးၶေႃမႃးႁူမ်ႈမႃးႁၢင်ႈ ၼႂ်းၸႂ်ၼၼ်ႉ ႁဝ်းလူဝ်ႇသုၵ်ႉတေၵမ်သိၼ် ၼွၼ်းၵျွင်းႁႃၶုၼ်ငၢမ်းၵႂၢမ်းလီ ဢဝ်မႃးသႂ်ႇၸႂ်ႁဝ်းၼၼ်ႉ။ ဢၼ်ၼႆႉလႄႈ ပိူၼ်ႈၸင်ႇလႆႈႁွင်ႉဝႃႈ ၵူၼ်းတီႈႁၵ်ႉတူဝ်ႁၵ်ႉၸႂ်။ ၵွပ်ႈၼၼ် တင်းသုတ်းႁဝ်းၵေႃႈ လူင်းလၢတ်ႈ ၶေႃႈၵႂၢမ်းတီႈမၼ်းထုၵ်ႇႁူႉမႅၼ်ႈၸႂ်ပိူၼ်ႈၼၼ်ႉ ယိူၼ်ႉၵၼ်ႈၵၼ်တီႈ ယႃႇပေလၢတ်ႈ ယႃႇပေႁဵတ်း ယႃႇပေဝႃႈ။ ဢၼ်ၼႆႉလႄႈ ပိူၼ်ႈၸင်ႇႁွင်ႉဝႃႈ ၵူၼ်းတီႈႁၵ်ႉတူဝ်ႁၵ်ႉၸႂ်။ ပေႃးဢမ်ႇၸိူင်ႉၼၼ် မိူၼ်ၼင်ႇသူၵေႃႈ သြႃႇတၵႃႇတင်းလၢႆၼၼ်ႉ ႁဝ်းဝႃႈလၢႆလၢႆၵေႃႈ ဝႃႈႁဝ်းႁၵ်ႉတူဝ်ႁၵ်ႉၸႂ်ႁဝ်း ၵေႃႈမၼ်းၸႂ်ႈၸႅတ်ႈဢၼ်မၼ်းတႄႉမၼ်း ၽႂ်ၵေႃႈဝႃႈႁၵ်ႉၽႂ် ပဵၼ်ၸူႉပဵၼ်ၸူဝ်းၵေႃႈဝႃႈႁၵ်ႉယူႇလူၺ်ႈပိူၼ်ႈ ၸိူဝ်းၼႆႉၸႃႉၵႃႈၼႃႇ။ တႄႇပေႃးမႃးထတ်းသၢင်ႁႃ လွၼ်ႉၵႅၼ်ႇမွၼ်းမၼ်းတႄႉတႄႉၼၼ်ႉ မၼ်းပဵၼ်ဢၼ်လႅၼ်ၵၼ်ၵူၺ်းဝႃႈ တီႈဢၼ်ႁဝ်းႁၵ်ႉၵၼ်တႄႉတႄႉၼႆႉ ပေႃးၼၼ် ပုတ်ႉတူၺ်းၼင်ႇ ၵႂၢမ်းသွၼ်ၶွင်ပုတ်ႉထၽြႃးပဵၼ်ၸဝ်ႈၼၼ်ႉ ၽြႃးပဵၼ်ၸဝ်ႈဝႃႈ ၵၢၼ်ႁၵ်ႉတူဝ်ႁၵ်ႉၸႂ်ၼႆႉ ႁဝ်းလူဝ်ႇလုမ်းလႃးတူဝ် လုမ်းလႃးၸႂ်ႁဝ်း တၢၼ်ႇႁဵတ်း ၸၢင်ႈႁဵတ်း ဢမ်ႇၵိုင်ႇႁဵတ်း ယႃႇပေႁဵတ်း၊ တၢၼ်ႇလၢတ်ႈ ၸၢင်ႈလၢတ်ႈ ဢမ်ႇၵိုင်ႇလၢတ်ႈ ယႃႇပေလၢတ်ႈ၊ တၢၼ်ႇဝူၼ်ႉ ၸၢင်ႈဝူၼ်ႉ ဢမ်ႇတၢၼ်ႇဝူၼ်ႉ ယႃႇပေဝူၼ်ႉ။ ၵူၼ်းႁဝ်းၼႆႉ မၼ်းၸၢင်ႈသၢၼ်ၶတ်းၵၼ်လူး။ ပွၵ်ႈၼႆႉ ဢမ်ႇတၢၼ်ႇဝူၼ်ႉၵေႃႈ ဝူၼ်ႉၸွမ်းပိူၼ်ႈၼႃႇ။ မီးၼႃႇ ၵူၼ်းႁဝ်းၼႆႉၵေႃႈမီး မၢင်တီႈမၢင်တၢင်းၼႃႇ ႁဝ်းပဵၼ်ၸိူဝ်ႉမဵဝ်းၸိူဝ်ႉၶိူဝ်းပီႈၼွင်ႉၵၼ် ၽႂ်ၵေႃႈလီ မၢင်ၵေႃႉ မၢင်ၵေႃႉ ၵေႃႈမႆႈၸႂ်ၸွမ်းပိူၼ်ႈၼႃႇ။ ဢၼ်တူဝ်ၵဝ်ႇ ဢမ်ႇမႆႈၸႂ်ၸွမ်းတူဝ်ၸဝ်ႈၵဝ်ႇၵေႃႈ ၸၢင်ႈမီးလႆႈၼႃႇ။ ပုင်ႇတႅၵ်ႈမၼ်းဝႃႈ ႁဝ်းတူၺ်းယၢင်ႇၵေႃႉၼိုင်ႈဝႃႈၼႆၼႃႇ ပိူၼ်ႈမီးၶူဝ်းငိုၼ်းၶူဝ်းၶမ်း မီးလူတ်ႉမီးၵႃး မီးဢၼ်ၼႆႉဢၼ်ၼၼ်ႉ ပိူၼ်ႈဢဝ်မႃးႁိမ်လူတ်ႉႁိမ်ၵႃး ႁိမ်ဢီႈသင်မၼ်းၵႃႈၼႃႇ ၶူဝ်းၶွင်မၼ်းၵႃႈ ဢၼ်ၸႂ်ႉဢၼ်တိုဝ်း တႄႇၵေႃႉၼိုင်ႈ မၼ်းၵေႃႈဢမ်ႇၸႂ်ႈၶွင်မၼ်းၵွၼ်ႇၼႃႇ။ ဢဝ်မႃးၸွမ်းၶႅၼ်ဝႃႈ ဢူဝ်း မႂ်းၵႂႃႇပၼ်မၼ်းႁဵတ်းသင်၊ ႁဝ်းၵႂႃႇတီႈၵႂႃႇလူႉၵႂႃႇၵွႆ ၵႂႃႇလူႉၵႂႃႇၵွႆလႄႈ ၽႂ်တေမႃးတႅၼ်းပၼ်ႁဝ်း မႂ်းပဵၼ် ပီႈၼွင်ႉၶဝ်မီး ဢမ်ႇႁဵၼ်းပီႈၼွင်ႉၶဝ် ႁဵတ်းၼႆ ၵႂႃႇမႆႈၸႂ်ၸွမ်းပိူၼ်ႈ ၵႂႃႇတွင်ႉၸဵပ်းၸွမ်းပိူၼ်ႈ ၵႂႃႇၶီၸႂ်ၸွမ်းပိူၼ်ႈ ၵႂႃႇတုၵ်ႉၶၸွမ်းပိူၼ်ႈ။ ဢၼ်ၼႆႉၼႃႇ တၢင်းပိူၼ်ႈႁွင်ႉဝႃႈ တၢင်းဝူၼ်ႉတၢင်းၵျၢမ်ႇႁဝ်းမၼ်း မၼ်းၸႂ်ႈသဵၼ်ႈတၢင်းႁဝ်းတႃႇတေဝူၼ်ႉ။ ဢၼ်ၼႆႉမၼ်းၵေႃႈ ႁဵတ်းႁႂ်ႈႁဝ်းလႆႈပဵၼ်တေႃးသ မေႃးႁ။ ႁဝ်းဝူၼ်ႉၵျၢမ်ႇဢမ်ႇလီ ႁဝ်းၵေႃႈလႆႈပဵၼ်ဢဝ်ဢၵုသူဝ်ႇ ဢဝ်ၾႆးလူင်းမႃးၸုတ်ႇၽဝ်ႁူမ်ႈႁူဝ်ၸႂ်ႁဝ်းထႅင်ႈ။ ၵမ်းၼႆႉ ပေႃးပိူၼ်ႈႁဵတ်းမၼ်းၸွမ်းၸႂ်မၼ်း ႁၢမ်ႈၸၢတ်ႈလမ် ပဵၼ်ၼႆပဵၼ်ၼႆ ငိူဝ်ႈၼႃႇ ဢၼ်ၼႆႉၼႃႇ ၸိူင်ႉၼႆၵေႃႈမီးလူး ၵူၼ်းႁဝ်းၼႃႇ မၼ်းမိူၼ်ၵၼ်ၼႃႇ။ ပေႃးႁၵ်ႉတူဝ်ႁၵ်ႉၸႂ်ႁဝ်းၼႆႉ ဢမ်ႇလူဝ်ႇၵႂႃႇၸမ်မူၵ်ႉၵီႈၸီႉသွမ်းၽႂ် ဢမ်ႇလူဝ်ႇထၢင်ႇၽိတ်းထၢင်ႇပိူင်ႈၽႂ် ပိူၼ်ႈလီၵေႃႈ ႁူမ်ၸူမ်းပိူၼ်ႈ ပိူၼ်ႈတုၵ်ႉၶၵေႃႈ ဢီးလူပိူၼ်ႈ ဢၼ်ၼႆႉၼႃႇ ပေႃးၼင်ႇဝႃႈ ႁဝ်းႁၵ်ႉတူဝ်ႁၵ်ႉၸႂ်ႁဝ်း ဢၼ်မၼ်းမႅၼ်ႈၸီႉၸႂ် ႁဝ်းႁႃၶေႃႈၵႂၢမ်းတီႈဢဝ်မႃးသႂ်ႇႁူသႂ်ႇၸႂ်ႁဝ်းၼၼ်ႉ ႁူႁဝ်းၼႆႉၵေႃႈ မိူၼ်ၵၼ်ၼေႃႈ တီႈမၼ်းလီလီ ၼမ်ႉထမ်းၵႂၢမ်းသွၼ် သြႃႇသမႃး ၶူးဝႃးဢႃႇၸၢၼ်ႇၶဝ်ၸဝ်ႈပိူၼ်ႈ ဢဝ်မႃးတူတ်ႈတႆႇၶႆႈၼႄၼၼ်ႉ သင်ႁဝ်းမေႃဢဝ်ပႅတ်ႈ ႁဝ်းမေႃၵဵပ်းဢဝ်ၵႂႃႇသွၼ်တူဝ်သွၼ်ၸႂ်ႁဝ်း ၵၢၼ်ထွမ်ႇၼႆႉ ထွမ်ႇၼႆႉၵေႃႈ တႄႉဝႃႈမၼ်းမေႃၵဵပ်းမေႃၸႂ်ႉမေႃတိုဝ်း ၸွင်ႇဝႃႈႁဝ်းလူဝ်ႇမေႃၵဵပ်းမေႃၸႂ်ႉမေႃတိုဝ်း ဢဝ်ၵႂႃႇမႃးပဵၼ်ပႃႇႁူႉသုတ ၵႂၢမ်းႁူႉၵႂၢမ်းႁၼ် ဢဝ်မႃးသွၼ်တူဝ်သွၼ်ၸႂ်ၼၼ်ႉ ႁဝ်းၸင်ႇတေလႆႈႁူႉၸၵ်းဝႃႈ ဢရသႃႇမၼ်းပဵၼ်ၸိူင်ႉႁိုဝ်ၼႆ ပေႃးဢမ်ႇၸႂ်ႈၸိူင်ႉၼၼ် ပေႃးၼႆၸိုင် ႁဝ်းၵုမ်ႇၵႂႃႇတူၺ်းယူႇတၢင်းၽိတ်းၶွင်ပိူၼ်ႈၼၼ်ႉ လၢႆလၢႆၵေႃႈၼႆ ႁဝ်းၵေႃႈဢမ်ႇၸၢင်ႈဢွၵ်ႇပူၼ်ႉလွတ်ႈၼႃႇ။ ႁၼ်ပိူၼ်ႈမႃးယဝ်ႉ ႁဝ်းတေလႆႈႁႆႈၸွမ်းပိူၼ်ႈထႅင်ႈၼႆႉ ပေႃးႁဝ်းမေႃႁၵ်ႉတူဝ်ႁၵ်ႉၸႂ်ႁဝ်း တႄႉဝႃႈၵူၼ်းႁဝ်းၼႂ်းလေႃးၵႃႉတင်းလၢႆၼၼ်ႉ ပဵၼ်သင်မႃးၵေႃႈလီ ႁဝ်းလူဝ်ႇဢဝ်တူဝ်ႁဝ်းလွတ်ႈ ဢဝ်တူဝ်ၸႂ်ႁဝ်းလွတ်ႈႁဝ်းၵွၼ်ႇ မၼ်းၸင်ႇတေလီ။ မိူဝ်ႈလႂ်ႁဝ်းလႆႈလီလႆႈမျၢတ်ႈယဝ်ႉ ႁဝ်းၸင်ႇမဵတ်ႉတႃႇသူင်ႇၼၢႆးပၼ်ပိူၼ်ႈ ႁဝ်းၵဵပ်းဢဝ် မွၵ်ႇၵၢဝ်ႇလၢတ်ႈၼႄပိူၼ်ႈ ၼၼ်ႉ ယၢမ်းမိူဝ်ႈထူပ်းၽေး ယၢမ်းတုၵ်ႉၶၶၢၼ်ၸႂ်မႃးၼၼ်ႉ ဢၼ်ၼၼ်ႉလႄႈ ပိူၼ်ႈဝႃႈ ၵၢၼ်တူဝ်ထူပ်းတႃႁၼ် ၵၢၼ်ၵျၢင်ႉၵၢၼ်ၵမ်တင်းလၢႆၼႂ်းထမ်ႇမတြႃး တေႃႇပုတ်ႉထၽြႃးပဵၼ်ၸဝ်ႈႁဝ်းတင်းလၢႆၵေႃႈ မိူၼ်ၼင်ႇ ၵၢၼ်တႃႇၼ ၵၢၼ်တႃႇလူႇၵၢၼ်တၢၼ်း ၵၢၼ်လူႇၵၢၼ်တၢၼ်းတင်းလၢႆၼၼ်ႉ ၵၢၼ်ယိုတ်ႈၵၢၼ်ပၼ်တင်းလၢႆၼၼ်ႉ ပိူၼ်ႈဝႃႈ မၼ်းတေသုၵ်ႈလၢင်ႉပႅတ်ႈ ၸႂ်လေႃးၽႁဝ်း ၸႂ်လမ်ႇမၢၵ်ႈ ၶႂ်ႈမီးလူၼ်ႉပူၼ်ႉလိူဝ်ၼၼ်ႉၼၼ်ႉ ပိူၼ်ႈဝႃႈ ပေႃးႁဝ်းလႆႈယိုၼ်ႈလႆႈပၼ်ၼၼ်ႉ ႁဝ်းလၢင်ႉပႅတ်ႈဝႃႈ ၸႂ်လေႃးၽဢၵုသူဝ်ႇႁဝ်းၼၼ်ႉၼႃႇ မီးလူး ၵူၼ်းႁဝ်းၵမ်ႈၽွင်ႈၼႃႇ တႃႇလႆႈၵိၼ် တႃႇသုၼ်ႇတူဝ်တူဝ်ၵဝ်ႇၼႃႇ ဢူဝ်း ၵႃႈမီးၵႃႈဢဝ် မၢင်တီႈတေမီးၼႃႇ ႁဝ်းလႆႈႁၼ်မိူဝ်ႈႁဝ်းပဵၼ်လုၵ်ႈဢွၼ်ႇၼႃႇ ႁဝ်းၵေႃႈႁၼ်ၶဝ် မၢၵ်ႇမူင်ႈဢွၼ်ႇတိုၵ်ႉယႂ်ႇၶိုၼ်ႈမႃး တၢၼ်ႇႁူမီးတိၼ်မီးမိုဝ်း မၢၵ်ႇမွၼ်း မၢၵ်ႇမႆႉမၢၵ်ႇတွၵ်ႇဢွၼ်ႇတိုၵ်ႉယႂ်ႇၶိုၼ်ႈမႃး တၢၼ်ႇႁူမီးတိၼ်မီးမိုဝ်း ယင်းပႆႇလီၵိၼ်ၵႃႈႁိုဝ်တႄႉတႄႉ။ ပေႃးမၼ်းၵႂႃႇႁၼ်ၼႆ မၼ်းၵေႃႈၵႂႃႇၶိုၼ်းသၼ်ႇဢဝ် ယႃႇတူၵ်းပၢၵ်ႇတူၵ်းပိူဝ်ႈ တူၵ်းႁူင်တူၵ်းပိူဝ်ႈ တႃႇမၼ်းတေဝူၼ်ႉဝႃႈ ႁႂ်ႈၶဝ်ၵိၼ်ၵေႃႈလၢႆလုၵ်ႈဝႆႉ ဢဝ်မိူဝ်းၵေႃႈၶိုၼ်းလႆႈၵိၼ်လႆႈ။ ၸႂ်မဵတ်ႉတႃႇတြႃးၼႃႇ ၸႂ်ဢီးလူပိူၼ်ႈမၼ်းမီးၼႃႇ ႁူႉသုၼ်ႇတူဝ်ၸႂ်ၵေႃႈ လေႃးၽတူဝ်ၵဝ်ႇၼႃႇ ၶႂ်ႈတူဝ်ၵဝ်ႇ ႁူႉတူဝ်ၵဝ်ႇ လႆႈလီလႆႈၵိၼ် လႆႈၵျႃႉၵေႃႈပေႃးယဝ်ႉ။ ဢၼ်ၼႆႉမၼ်း ဢၼ်ၸႅၵ်ႇၽၢႆႇဝႆႉပၼ်ပိူၼ်ႈ ၸႂ်ၸိူဝ်းၼႆႉၵေႃႈ ႁဝ်းယူႇၸွမ်းပိူၼ်ႈလႆႈ ပိူၼ်ႈၵေႃႈယူႇတီႈၸွမ်းႁဝ်းယၢပ်ႇ။ တႄႇတၢင်းတီႈလီ ၵူၼ်းႁဝ်းတင်းလၢႆၼႃႇ ဢၼ်လႂ်ၵေႃႈလီ ႁဝ်းမေႃၸႅၵ်ႇၶၢႆႉဝႆႉ တႃႇပိူၼ်ႈတႃႇႁဝ်း ပိူၼ်ႈၵေႃႈယူႇလႆႈ ႁဝ်းၵေႃႈယူႇလႆႈ ပိူၼ်ႈၵေႃႈလႆႈၵိၼ် ႁဝ်းၵေႃႈလႆႈၵိၼ်ၼႆ မၼ်းတေယူႇၸွမ်းၵၼ် သေသႃႇၵယဵၼ်လႆႈ။ တႄႇမၢင်ၵေႃႉမၢင်ၵေႃႉၼႆႉ မၼ်းပဵၼ်ၸိူင်ႉၼၼ်ၼႃႇ။ မၼ်းၵႂႃႇၸိၵ်းၵႄႈႁႄႉတႃပိူၼ်ႈ ႁႂ်ႈပိူၼ်ႈမီးၼႆ ႁဝ်းၵေႃႈ မႅၼ်ႈႁူမႅၼ်ႈသူပ်း မႅၼ်ႈတိၼ်မႅၼ်ႈမိုဝ်းသႂ်ႇပိူၼ်ႈ ႁၼ်ပိူၼ်ႈတုၵ်ႉၶလိူဝ် ႁဝ်းၵေႃႈၵိၼ်ၼဵၵ်းတဵၵ်းပိၵ်းတဵၼ်းပိူင် တၢင်ႇလဵၵ်ႉၼိူဝ်ပိူၼ်ႈ။ တီႈၼႂ်းၸႃႇၵႃႇၼၼ်ႉ ပိူၼ်ႈဝႃႈ ပေႃးဢဝ်ၸွမ်း လွင်ႈၵျၢင်ႉတၢင်းၵမ် ၸရွၵ်ႈၵွင်းၵူၼ်းလီၶဝ်တႄႉ မၼ်းၵေႃႈဢမ်ႇၸႂ်ႈသဵၼ်ႈတၢင်း ၼမ်ႉၸႂ်ၵူၼ်းလီဝႃႈ ဢမ်ႇၸႂ်ႈၼမ်ႉၸႂ်ၵူၼ်းလီၵူၼ်းမျၢတ်ႈၶဝ် ႁဵတ်းတိုဝ်ႉသၢင်ႈၵၢၼ်ၼႆႉ။ ဢၼ်ၼႆႉၵေႃႈ ပေႃႈမႄႈဢွၵ်ႇတၵႃႇ ၶုၼ်ၼၢင်းယိင်းၸၢႆးတင်းလၢႆႁဝ်းၶဝ်ၼေႃႈ ပေႃးမႃးတူၺ်းၼင်ႇ သႃႇရၵ ဢပုမ်ႇသိုၵ်းပိုၼ်း ၼိတၢၼ်းပွတ်းပွတ်းဢွၼ်ႇ တီႈမုၼ်ၸၢင်းၸဝ်ႈ ဢဝ်မႃးဢုပ်ႇလၢတ်ႈၼႄ ပေႃႈမႄႈဢွၵ်ႇတၵႃႇ ၶုၼ်ၼၢင်းယိင်းၸၢႆးတင်းလၢႆႁဝ်းၶဝ်ၼၼ်ႉ ႁဝ်းၼႆႉၸွင်ႇပဵၼ်ၼၼ်ၼႃႇ။ ၸွင်ႇၸိုဝ်ႈတႄႉမၼ်းတႄႉၼႆႉၵေႃႈ ႁဝ်းလူဝ်ႇလိူၵ်ႈ ၵဵပ်းဢဝ်တီႈလႂ် မၼ်းတေမီးၽွၼ်းလီ ဢဝ်မႃးသွၼ်တူဝ်သွၼ်ၸႂ်ၼၼ်ႉ ဢၼ်ၼၼ်ႉၵွၼ်ႇၼႃႇ ပိူၼ်ႈၸင်ႇတေႁွင်ႉဝႃႈ ပုၵ်ႉၵူဝ်ႇ ၵူဝ်လီ ၵူၼ်းမျၢတ်ႈ။ ပေႃးၸိူင်ႉၼၼ်ၼေႃႈ ပေႃးသမ်ႉလႆႈငိၼ်း လႆႈထွမ်ႇလႆႈငိၼ်းၼႆႉ ႁဝ်းလႆႈ ဢမ်ႇၵၼ်မႅၼ်ႈ တီႈႁဝ်းလႆႈႁဵတ်းလႆႈပဵၼ်ၼၼ်ႉၼႆႉ ႁဝ်းတေမႃးသလမ်ႇ တေႃးသ ၸႃႉၸွမ်းမၼ်းထႅင်ႈ ဢၼ်ၼႆႉၵေႃႈ ပိူၼ်ႈႁွင်ႉဝႃႈ ၵူၼ်းလီ ပုၵ်ႉၵူဝ်ႇ ၵူဝ်လီ ၵူၼ်းမျၢတ်ႈၶဝ်ၼၼ်ႉ တီႈမၼ်းလီၼၼ်ႉ ပိူၼ်ႈတေဢဝ်မႃးၵဵပ်းမႃးၸႂ်ႉမႃးတိုဝ်း မိူၼ်တင်းယူႇဢႃႉ တီႈလႂ်မၼ်းႁူၵ်း မၼ်းႁွၼ်ႉႁၢမ်းၶဝ် ဢဝ်မႃးၵဵပ်းမႃးၽဵဝ်ႈမႃးပတ်းပႅတ်ႈ မၼ်းၸင်ႇတေမူတ်းၸႂ်လႆႈ။ ၸႂ်ႁဝ်းၵေႃႈမိူၼ်ၼၼ်ၼႃႇ တီႈလႂ်ႁဝ်းႁဵတ်းမၼ်းထုၵ်ႇမႅၼ်ႈဢေႃႈၼႆ ႁဝ်းၵေႃႈပယႃႇယၢမ်း ၵႆႉၵႆႉဢဝ်မႃးလၢင်ႉမႃးသီမႃးပွတ်းပႅတ်ႈ မၼ်းတေလႆႈမူတ်းၸႂ်လႆႈ။ ပေႃးဢမ်ႇၸႂ်ႈၸိူင်ႉၼၼ်ၼႆ ႁဝ်းတေပွႆႇပႅတ်ႈၼႆ လၢႆလၢႆၵူၼ်းၼႆၸိုင် မၼ်းတေၵဝ်ႇသဝ်းၵေႃႈလမ်ႁူၵ်းႁၢမ်း ႁဝ်းယူႇၸွမ်းပိူၼ်ႈၵေႃႈ ပိူၼ်ႈယူႇၸွမ်းႁဝ်းယၢပ်ႇ ပေႃးဝႃႈၸႂ်ႁဝ်းမိူၼ်ပိူၼ်ႈၼႃႇ။ တၢင်းတီႈလီၼၼ်ႉၵေႃႈ တင်းပိူၼ်ႈတင်းႁဝ်း ႁဝ်းယူႇၸွမ်းၵၼ်လႆႈၼၼ်ႉၵေႃႈ တူဝ် မေႃၸႂ်ၶၢႆလၢင်ႉ သီႁူဝ်ၸႂ် ႁႂ်ႈမၼ်းမူတ်းသႂ် ၵတ်းယဵၼ်သိူဝ်းသႃႇၵၼ်ၼႆၼၼ်ႉ ဝၼ်းမိူဝ်ႈၼႆႉၵေႃႈ ပေႃႈမႄႈတၵႃႇ ၶုၼ်ၼၢင်းယိင်းၸၢႆးတင်းလၢႆ ႁဝ်းၵေႃႈၼေႃႈ ၶၢဝ်းယၢမ်း 5 မူင်း 55 ၼႃးထီးလႃႈ 4 မူင်း 55 မိၼိတ်ႉလႃႈ ၵေႃႈဝႃႈ ၶၢဝ်းယၢမ်းႁဝ်း ၸႂ်တၵႃႇၵေႃႈ တေလႆႈသုတ်းသဵင်ႈ တေလႆႈၽၢတ်ႇလႆႈယၢၼ်ၵၼ်ထႅင်ႈ။ ပေႃးဝႃႈထိုင်မႃးဝၼ်းၸၼ်ၼႃႈၵေႃႈ ႁဝ်းၸႂ်တၵႃႇ ၸင်ႇလႆႈမႃးထူပ်း မႃးႁူပ်ႉ မႃးၺႃးၵၼ်ထႅင်ႈဝၼ်းၼိုင်ႈ။ ၵွပ်ႈပိူဝ်ႈၼၼ်လႄႈ ၶေႃႈၵႂၢမ်း တီႈလႂ်တီႈမၼ်းထုၵ်ႇႁူမႅၼ်ႈၸႂ်ၵေႃႈ ၵဵပ်းဢဝ်မိူဝ်းၸႂ်ႉမိူဝ်းတိုဝ်းမိူဝ်းသွၼ်ၵႂႃႇ ၵေႃႈပဵၼ်ပႁုသုတ တႃႇၸႂ်ႉတိုဝ်း လၢင်ႉႁူလၢင်ႉတႃ ဝႃႈၸႂ်တၵႃႇၶဝ် တႃႇတၢင်းၼႃႈ ပေႃးပႆမႅၼ်ႈၸွမ်းသဵၼ်ႈတၢင်း တီႈမၼ်းဢမ်ႇမီးသဵၼ်ႈမီးၼၢမ် တီႈလႂ်မၼ်းဢမ်ႇထုၵ်ႇႁူမႅၼ်ႈၸႂ်ၼႆၵေႃႈ ယႃႇပေဢဝ်ၶဝ်ႈႁူၶဝ်ႈၸႂ်သေ ပွႆႇဝၢင်းပႅတ်ႈသေ ဢၼ်ၼႆႉႁဝ်းၵေႃႈတေဢမ်ႇလႆႈတုၵ်ႉၶၸွမ်းမၼ်းထႅင်ႈၼႆၼၼ်ႉ ၵေႃႈၶႂ်ႈၽၢၵ်ႇၽင်ပၼ် ပေႃႈမႄႈတၵႃႇ ၶုၼ်ၼၢင်းယိင်းၸၢႆးတင်းလၢႆ ႁဝ်းၵေႃႈလူင်းယူႇပိူင်ၵိၼ်ၼႂ်းမိူင်းပိူၼ်ႈၵေႃႈ ႁႂ်ႈမႃးယူႇၸွမ်းပၵ်းပိူင်သီႇၵၢၼ်း လူင်းၵႂႃႇမႃး လၢႆလၢႆမဵဝ်း လွင်ႈႁဵတ်းဝတ်းႁဵတ်းဝႂ်ၵေႃႈလီ လွင်ႈယူႇပိူင်ၵိၼ်လၢႆလၢႆမဵဝ်းၵေႃႈလီ မိူဝ်ႈၶမ်ႈမိူဝ်ႈၶိုၼ်းၵေႃႈလီ လွင်ႈၶီႇလူတ်ႉၶီႇၵႃး ၵႂႃႇမႃးၸိူဝ်းၼၼ်ႉၵေႃႈလီၼေႃႈ ႁဝ်းၵေႃႈႁႂ်ႈမႃးယူႇမႃးၵိၼ် ၸွမ်းၼင်ႇပၵ်းပိူင်သီႇၵၢၼ်း ဝၢၼ်ႈမိူင်းပိူၼ်ႈ တမ်းၶျႃးဝႆႉ ဢၼ်ႁဝ်းၵေႃႈတေယူႇ သၵ်ႉသႃႇပတ်ႉၸႂ်ယဵၼ်ၸႂ် ပေႃးဢမ်ႇၸႂ်ႈၸိူင်ႉၼၼ် ႁဝ်းၸႂ်တေႃးသ ၸႂ်မေႃးႁ ၸႂ်မႃႇၼ ၸႂ်ဢၵႃႇၵႃႇၵေႇ ႁဝ်းဝႃႈၼႆ ၶႂ်ႈတၢႆတၢႆ ၽႂ်ၶႂ်ႈတၢႆတၢႆ ပေႃးၵေႃႈဢမ်ႇတၢႆ ပေႃးၽႂ်ၶႂ်ႈႁႂ်ႈပဵၼ်ၼင်ႇပဵၼ် ပေႃးၵေႃႈဢမ်ႇပဵၼ် ပေႃးၵေႃႈလူဝ်ႇလႆႈၵိၼ် ပေႃးလူဝ်ႇလႆႈၵျႃႉ ပေႃးလႆႈယူႇ ပေႃးၼႆ ပေႃးႁဝ်းပူၼ်ႉပွတ်းပွတ်း ဢၼ်ၸိူင်ႉၼၼ်ၼၼ်ႉ ၵေႃႈၶၢဝ်းတၢင်းၼႃႈႁဝ်း မၼ်းၵေႃႈတေႁဵတ်းႁႂ်ႈယူႇယၢပ်ႇၶၢၼ်ၸႂ်ၵႂႃႇ ၶၢဝ်းတၢင်းၼႃႈ။ တႄႉဝႃႈ လုၵ်ႈၽႂ်လၢၼ်မၼ်း တူဝ်ၽႂ်ၸႂ်မၼ်းၼၼ်ႉ ၼႃႇ ပေႃးမူၼ်ႈမႄး မူၼ်ႈမႄးသုၵ်ႉသီႇဢွၵ်ႇဝႆႉ ပေႃးၼႆၸိုင် ဢၼ်ၼႆႉၵွၼ်ႇ မၼ်းၸင်ႇတေဝႃႈ တေပဵၼ်ၵူၼ်းၵိူတ်ႇမႃးတီႈ ပဵၼ်ၵူၼ်းတီႈဝႃႈ ႁၵ်ႉတူဝ်ႁၵ်ႉၸႂ်တူဝ်ၵဝ်ႇတႄႉ တေလႆႈမီးၽွၼ်းလီ တႃႇပိူၼ်ႈတႃႇႁဝ်းၼႆၼၼ်ႉ ၵေႃႈၶေႃၽၢၵ်ႇ ယွၼ်းၽၢၵ်ႇပၼ် ပေႃႈမႄႈတၵႃႇၶုၼ်ၼၢင်း ၽူႈမီးၸေႇတၼႃႇ ၵူၼ်းတီႈႁဝ်းၶဝ် ၸိူဝ်းပၵ်းပိူင်တွၼ်ႈယိၼ်း လၢႆးၵၢၼ်တြႃး ပၢႆတႆးႁဝ်း ၼႂ်းဝၼ်းမိူဝ်ႈၼႆႉၵေႃႈ ၵုသူဝ်ႇတၢင်းလီ တီႈႁဝ်းသြႃႇတၵႃႇ လႆႈထွမ်ႇလႆႈငိၼ်းတင်းလၢႆၵေႃႈ ႁႂ်ႈပဵၼ် ပဵၼ်ၸေး ဢပႃႇမႃႇထွၵ်ႈ တႃႇႁဝ်းသြႃႇတၵႃႇ ႁႂ်ႈလႆႈႁူႉလႆႈႁၼ် ၼမ်ႉထမ်းၶမ်းသွၼ် ၽြႃးပဵၼ်ၸဝ်ႈ ႁႂ်ႈလႆႈထိုင်မၵ်ႉၽူဝ်ႇၼိပ်ႉပၢၼ်ႇ တီႈၵတ်းယဵၼ် ႁၢင်ႈၽၢင်မၼ်း ၵူႈၵေႃႉၵူႈၵူၼ်း တင်းမူတ်းတင်းသဵင်ႈ ၵူၼ်းၵေႃႉထွမ်ႇၵူၼ်းငိၼ်းၶေႃ တီႈၶႃႇယုၵေႃႈ ဢႃႇယု ဝၼ်ႇၼေႃ သုၶင် ၽလင်။